တြႃးဢၼ်ၸိုဝ်ႈဝႃႈ တူဝ်ထူပ်းထမ်း ႁေႃးမိူဝ်ႈ ပိတ်ႉၶွတ်ႉ တွင်ႇၵျီး ဝၼ်းထီႉ 2 လိူၼ် 3 ပီ 2017။ ၽႂ်တေယူႇထႅင်ႈ 9 ဝၼ်းၼႃႇ ယုၵ်ႉမိုဝ်း။ ပဵၼ်လႆႈဝႃႈ ထႅင်ႈ 9 ဝၼ်းၼႃႇ။ မိူဝ်ႈၸဝ်ႈပတိပတ်ႉ မိူဝ်ႈပဵၼ်ၵူၼ်းႁိူၼ်းၼႃႇ ပေႃးဝႃႈၸမ်ဝၼ်းတီႈသုတ်းထၢႆႉၼႃႇ သေလၢႆၼႃႇ ဢမ်ႇၶႂ်ႈပွၵ်ႈ။ ဢူဝ်ႈ ၵေႃႈတေပွၵ်ႈဢႃႈ ႁဵတ်းၵၢၼ်တုၵ်ႉၶထႅင်ႈယဝ်ႉၼႆ။ လီသေလၢႆၼႃႇ ပၢင်တြႃးၶႂ်ႈမီးမွၵ်ႈၵႃႈလိူၼ်ၼိုင်ႈၵႃႈၼႃႇ။ ပေႃးဝႃႈပတိပတ်ႉမႃးၼႂ်းၶၢဝ်းတၢင်းသွင်သၢမ်ပွၵ်ႈၵေႃႈ မၼ်းသမ်ႉပွင်ႇမိူဝ်ႈၶိုၼ်းသုတ်းထၢႆႉၵူႈပွၵ်ႈဢႃႈ၊ ပွင်ႇမိူဝ်ႈၶိုၼ်းသုတ်းထၢႆႉၵူႈပွၵ်ႈဢႃႈ။ ဝႆႉၸႂ်ဝႃႈၸိူင်ႉႁိုဝ် မိူဝ်ႈၽုၵ်ႈမႃးၵေႃႈတေပဵၼ်ၸိူင်ႉႁိုဝ် မိူဝ်ႈၵေႃႈတေတၢႆဢႃႈ ၵေႃႈတေပဵၼ်ၸိူင်ႉႁိုဝ်ၵေႃႈ ယင်းဢမ်ႇႁူႉၼႆ ၵေႃႈတင်ႈၸႂ်သူႈၼၼ်ႉၼႃႇ ၵေႃႈပွင်ႇၼႂ်းၶိုၼ်းသုတ်းထၢႆႉၵူႈၶိင်ႇ တင်းသၢမ်ပွၵ်ႈ။ ၼႂ်းဝၼ်းမိူဝ်ႈၼႆႉၼႆ ဝၼ်း ပေႃးဝႃႈၽၢႆႇဢင်းၵိတ်ႉၼႆႉ ဝၼ်းထီႉ 2 ၼေႃႈ လိူၼ် 3 2017။ ပေႃးလိူၼ်တႆးႁဝ်း ပီတႆးႁဝ်းၵေႃႈ 1378 ၶု လိူၼ် 4 မႂ်ႇ 5 ၶမ်ႈ ယဝ်ႉၼေႃႈ ဝၼ်းၽတ်း။ ၼႂ်းဝၼ်းမိူဝ်ႈၼႆႉၼႆ ၸဝ်ႈၵေႃႈတေမႃးသပ်းလႅင်းၼႄ ၵဵဝ်ႇၵပ်းဝႃႈ လွင်ႈႁဝ်းပတိပတ်ႉ ၼႂ်းၶၢဝ်းတၢင်း 9 ၶိုၼ်း ယဝ်ႉၼႆၵေႃႈ ၼင်ႇႁိုဝ်လႄႈ ႁဝ်းသမ်ႉတေလႆႈႁဵၼ်းႁူႉ ၼႂ်းၵၢၼ်တွၼ်ႈသွၼ် တီႈဢၼ်ႁဝ်းတေလႆႈၵႂႃႇပတိပတ်ႉတေႃႇ ၼႂ်းတီႈဢၼ်ႁဝ်းယူႇၼႂ်းၵူၼ်းႁိူၼ်း ၼေႃႈ။ ၶွင်ဝႃႈ ဢၼ်ႁဝ်းလႃႉႁေႃလႃႉႁိူၼ်း ပွႆႇတၢင်းၼွၵ်ႈယဝ်ႉၼႆ ႁဝ်းမႃးပတိပတ်ႉတီႈၼႆႈၼႆ ဝၼ်းလႂ်ႁဝ်းလႆႈသၢမ်သီႇပွၵ်ႈ ႁဝ်းတႅပ်းတတ်းလႆႈယူႇ ၼႂ်းၶၢဝ်းတၢင်း 9 ဝၼ်းၼၼ်ႉၼႆ။ ၵမ်းၼႆႉ ပေႃးႁဝ်းပွၵ်ႈၵႂႃႇယဝ်ႉၼႆ ႁဝ်းတေလႆႈၸႂ်ႉမူတ်းမူတ်းၶႃႈၼႃႇ ၼႂ်းဢႃႇယတၼႁဝ်းတင်းသဵင်ႈ သဵင် ယဝ်ႉၵေႃႈ ၽၢပ်ႈတီႈဢၼ်ႁဝ်းႁၼ် တူဝ်တီႈႁဝ်းတုမ်ႉတိူဝ်ႉ ၼႂ်းဢႃႇယတၼတင်းမူတ်းၼၼ်ႉၼႃႇ ၼေႃႈ။ သဵင် ၽၢပ်ႈ ၵိၼ်ႇ ယဝ်ႉၵေႃႈ လိၼ်ႉ လႅမ်ႉ တူဝ်သမ်ၽတ်း ၸႂ် ဢႃႇရူမ်ႇ ၼႂ်းဢႃႇယတၼတင်းသဵင်ႈ မၼ်းတေလႆႈၸႂ်ႉလၢႆ။ မိူဝ်ႈလဵဝ်ၼႆႉ ပဵၼ်ၶိင်ႇၵတ်းဢႃႈၼေႃႈ၊ ၶိင်ႇၵတ်းတေၶဝ်ႈၶိင်ႇမႆႈယဝ်ႉၼေႃႈ။ ပိူၼ်ႈႁွင်ႉဝႃႈ ယႃႇတီႇဢုတုမၼ်းပႅင်းၼႃႇၼေႃႈ၊ ယႃႇတီႇဢုတုမၼ်းပႅင်း။ ၵူၼ်းႁဝ်းၼႆႉ မၼ်းၵႆႉပဵၼ်ဝတ်းပဵၼ်ဢႆ ပဵၼ်ၶႆႈပဵၼ်ၼၢဝ်။ တီႈဝႃႈၵဵဝ်ႇၵပ်းလွင်ႈ ပိူၼ်ႈႁွင်ႉဝႃႈယင်ႇဢႃႈ ၵႂၢမ်းၸပ်းလႅပ်ႈဢိတ်းဢိတ်း။ ၵူၼ်းႁဝ်းမၼ်းၵႆႉပဵၼ်ၼႃႇ ၵႂၢမ်းပိူၼ်ႈဝႃႈဝႆႉဝႃႈၸိူင်ႉႁိုဝ်ၼႆ ၽွင်းၸဝ်ႉၼၢဝ်ၵတ်းၼႅၼ်ႈ ၽွင်းလႅတ်ႇၶႅၼ်ႇၶႆႈၼွၼ်း ၵၢင်ၶိုၼ်းၸွၼ်းသမ်ႉငႅဝ် မိူဝ်ႈၸဝ်ႉတဵမ်လိူၼ်လႅင်း ပေႃးၵိၼ်ဢိမ်ႇသႂ်ႈတွင်ႉၵႆႈၼႆႉ ပေႃးၵိၼ်ဢိမ်ႇမႃး ၶႂ်ႈငဝ်လပ်းတိၵ်းတိၵ်းဢႃႈ ပေႃးၼင်ႈတြႃးၵေႃႈ ပေႃးပွၵ်ႈၵႂႃႇၵေႃႈ ယႃႇပေၵိၼ်လၢႆ ၵမ်းၼႆႉ ၵိၼ်ဝၼ်းသွင်တႃႇၵေႃႈပေႃး ပေႃးၶႂ်ႈလႆႈတြႃး ပေႃးပွၵ်ႈၵႂႃႇၵေႃႈ ဢဝ်ဝၼ်းၼႆႉသွင်ပွၵ်ႈ ပႆလႃႈၶမ်ႈဢေႈ ပႆၸဝ်ႉဢေႈ လႆႈမွၵ်ႈၵႃႈ 3 ၸူဝ်ႈမူင်း ႁႅၼ်းလီဢႃႈ။ ပေႃးဢမ်ႇလႆႈလႃးလႃးၼႆၵေႃႈ 2 ၸူဝ်ႈမူင်းၵေႃႈ ႁဝ်းၼင်ႈသုင်ဢိတ်းၼိုင်ႈၼႃႇ။ ႁၼ်တၵႃႇၶဝ်ၼႆႉ ဢမ်ႇၼင်ႈသုင်ၼႆ ၸိူင်ႉၼႆၵူၺ်းၼႆ။ ပေႃးယဝ်ႉၵေႃႈ ၽိုၼ်ႉၵႂႃႇၽိုၼ်ႉမႃးၼႆ ဝႃႈတႄႉၼေႃႈ ၶႆႈၸိူင်ႉၼႆ။ မၼ်းၸဵပ်း။ ဢၼ်ႁဵတ်းမိူၼ်ပေႃႈဝုၼ်တႄႉ ဢမ်ႇပႆႇဝႃႈတိူဝ်ႉ ဢၼ်ၼင်ႈၶတ်းၽဵတ်ႉတႄႉ။ ပေႃးႁဝ်းဢမ်ႇၵိူတ်ႇလႆႈတႄႉၵေႃႈ ပေႃးယူႇၵၼ်ၼႆႉ သၼ်ႇၵမ်းလဵဝ်ဢႃႈ။ ပေႃးၼင်ႈၶတ်းၽဵတ်ႉၸိူင်ႉၼႆတႄႉ သၼ်ႇၵမ်းလဵဝ် မၼ်းဢမ်ႇလႆႈ။ ပေႃးဢမ်ႇၵိူတ်ႇႁဵတ်းတႄႉ ပေႃးဝႃႈၼင်ႈဢၼ်ၼႆႉ မၼ်းၸဵပ်းလႃးလႃးယဝ်ႉ ႁဝ်းပိၼ်ႇၵႂႃႇပိၼ်ႇမႃး မၼ်းၸဵပ်းယဝ်ႉ ၸင်ႇလႆႈၼင်ႈၶတ်းၽဵတ်ႉၼႆႉ။ ပေႃးဝႃႈမၼ်းယင်းႁၼ်တုၵ်ႉၶဝေႇတၼႃႇယူႇတႄႉ ဢမ်ႇပႆႇၼင်ႈတူၺ်းၵေႃႈလႆႈ။ သင်ဝႃႈဝေးလႃးႁဝ်းမၼ်းဢမ်ႇမီး ႁဝ်းၶႂ်ႈၼင်ႈႁႂ်ႈမၼ်းႁၼ်တုၵ်ႉၶဝႆးဝႆးၼႆၵေႃႈ ၼႂ်းၶၢဝ်းတၢင်းၸူဝ်ႈမူင်းၼိုင်ႈ ႁဝ်းမီးဝေးလႃးၸူဝ်ႈမူင်းၵူၺ်း တႃႇတေၼင်ႈၼႆၵေႃႈ ၼင်ႈၶတ်းၽဵတ်ႉၵမ်းလဵဝ်ၵေႃႈလႆႈ။ ဢၼ်လမ်ႇလွင်ႈမၼ်းတႄႉတႄႉၼႆႉ မၼ်းလူဝ်ႇႁၼ်တုၵ်ႉၶ။ ဢမ်ႇၸႂ်ႈဝႃႈၼင်ႈယဝ်ႉၵေႃႈ ယဵၼ်သီႇသီႇ လႄႈၵေႃႈ မိူဝ်ႈၼႆႉၵေႃႈ ၼင်ႈလႆႈ 2 ၸူဝ်ႈမူင်းၵႄႈၼႃႇ 3 ၸူဝ်ႈမူင်းၵႄႈၼႃႇ မၼ်းဢမ်ႇၸႂ်ႈ။ ထမ်းတြႃးဢၼ်တႄႉတႄႉၼႆႉ တင်ႈတႄႇ 5 မိၼိတ်ႉၵေႃႈမႃး။ တြႃးဢၼ်ၸႅတ်ႈၸႅတ်ႈမၼ်းၼႆႉ မၼ်းထိုင် 2 ၸူဝ်ႈမူင်းလႆႈၵမ်းလဵဝ်။ ဢၼ်တႄႉမၼ်းၼႃႇ ပေႃးဝႃႈႁဝ်းမီးၸႂ်တိတ်းဢၼ်ၼႆႉၼႃႇၼႆႉ မၼ်းတိုၼ်းလႆႈဝႆးၼႃႇ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈၼႆ ၸင်ႇတေလႆႈမႃးလဝ်ႈၼေႃႈ ဢထိပၢႆး ႁႂ်ႈတၵႃႇ။ ပေႃးဝႃႈတၢင်းၼႆႉၼႆႉ ပိူၼ်ႈႁွင်ႉဝႃႈတၵႃႇၼႆႉ၊ ပေႃးဝႃႈတၢင်းပွတ်းဢွၵ်ႇၶူင်းၶဝ်ၼႆႉ ပိူၼ်ႈႁွင်ႉမႄႈဢွၵ်ႇပေႃႈဢွၵ်ႇ။ ပေႃးတေဝႃႈပေႃႈဢွၵ်ႇမႄႈဢွၵ်ႇတႄႉၵေႃႈ ဢၢပ်ႈၸႂ်ယူႇၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပေႃးႁၼ်ၸဝ်ႈႁဝ်း လူဝ်ႇလႆႈဢွၵ်ႇတိၵ်းတိၵ်းဢႃႈ ၼေႃႈ။ ပေႃးမႃးႁႃၸဝ်ႈႁဝ်းၵေႃႈ တီႈၵႄႇသုတ်းမၼ်းၵေႃႈ 1000 တေႃႇထိုင် 4,000-5,000 ႁဵင် မၼ်းတိုၼ်းလႆႈဢွၵ်ႇၵေႃႈ ၵႃႈၼမ်ႉမၼ်းၵေႃႈ လူဝ်ႇလႆႈဢွၵ်ႇၶႃႈၼႃႇ။ တေလႆႈဢွၵ်ႇတိၵ်းတိၵ်းဢႃႈ။ ပေႃးတေမႃးပိၼ်ႇပဵၼ်ၵႂၢမ်းတၢင်းၼႆႉၼႆ တၵႃႇ မၼ်းမီးတၵႃႇလႄႈတၶႃႇၼႃႇၼေႃႈ။ ပေႃးတၶႃႇယဝ်ႉၵေႃႈ လူႇယဝ်ႉၵေႃႈ လူဝ်ႇသွင်ႇၼေႃႈ တၶႃႇ။ ပေႃးတၵႃႇၼႆႉ ၸဝ်ႈၶဝ်ၵႂႃႇတၢင်းလႂ် လူဝ်ႇၵႂႃႇၸွမ်းတိၵ်းတိၵ်းၼၼ်ႉၼႃႇ။ ဢၼ်ၼၼ်ႉၵေႃႈ လူဝ်ႇဢွၵ်ႇယူႇမိူၼ်ၵၼ်။ ၼၼ်ႉလႄႈ ၵေႃႈၸိူင်ႉၼႆဝႃႈၸိူင်ႉၼၼ်ၼႆ ၸဝ်ႈၵေႃႈမီးၼႃႈတီႈၵၢၼ် ၼႂ်းသႃႇသၼႃႇ တင်ႈတႄႇၸဝ်ႈႁဝ်းၵၢဝ်ႈလိူၼ်းၶဝ်ႈသူႇၼႂ်းၽႃႈၸီႇဝရ ၼေႃႈ ၽႃႈၸီႇဝရ လိူၼ်းၶဝ်ႈၵႂႃႇ ယၢင်ႈၶဝ်ႈၵႂႃႇယဝ်ႉၼႆၵေႃႈ ပုၼ်ႈၽွၼ်းၸဝ်ႈႁဝ်းၵေႃႈ ပေႃးဝႃႈ တူဝ်ၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ လူႇပၼ်ပုတ်ႉထၽြႃးပဵၼ်ၸဝ်ႈ ပေႃႈထူၼ်ႈၼိုင်ႈၵေႃႈ ပုတ်ႉထၽြႃးပဵၼ်ၸဝ်ႈ ပေႃႈထူၼ်ႈသွင်ၵေႃႈ ပဵၼ်သြႃႇသုမႃး ပေႃႈဝုၼ်ႁဝ်း။ ပေႃးဝႃႈ ၵၢၼ်တီႈဢၼ်ၸဝ်ႈႁဝ်းလႆႈတူၵ်းၼႃႈတီႈမႃးတီႈ ၼႂ်းမိူင်းမၢၼ်ႈၼေႃႈ ၼႂ်းမႃးမိူဝ်ႈလဵဝ်ၼႆႉ ၼႂ်းတွင်ႇၵျီးတီႈၼႆႈၼႆႉ ၵွပ်ႈပိူဝ်ႈဝႃႈ ပေႃႈဝုၼ်ၵေႃႈ မွၵ်ႇဝႆႉဝႃႈ ၼႂ်းမိူင်းထႆးတႄႉၵေႃႈ မၼ်းမီးၵူၼ်းသွၼ်ၵူၼ်းသင်ၵေႃႈ မီးလၢႆယဝ်ႉ။ ၼႂ်းမိူင်းထႆးၼႆႉ မီး 10 တီႈပၢႆ ႁိမ်း 20 တီႈ ၸိူင်ႉၼႆယဝ်ႉ။ တီႈဢၼ် တီႈၵျွင်းပေႃႈဝုၼ် ၵွပ်ႈပိူဝ်ႈဝႃႈ ပေႃႈဝုၼ်ဝႃႈ ၼႂ်းမိူင်းတႆးႁဝ်းၼႆႉ ယင်းပႆႇ ၼႂ်းတင်းမိူင်းႁဝ်းၼႆႉ ယင်းပႆႇမီး ၼေႃႈ ယင်းပႆႇမီး ဢၼတ်ႉတ ၵေႃႈၼႆႉ ၸိုဝ်ႈၵေႃႈ မိူဝ်းသွၼ်ၶဝ်ဢႃႈ ဢူတ်းၸႂ်မိူဝ်းသွၼ်ၶဝ်ဢႃႈၼႆ ၸဝ်ႈႁဝ်းၵေႃႈ ဢမ်ႇၸၢင်ႈဝႃႈသင်ၵေႃႈ ဢဝ်ပေႃႈဝုၼ်ဝႃႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၵေႃႈပဵၼ်လုၵ်ႈပေႃႈဝုၼ်ယဝ်ႉ။ ၸဝ်ႈႁဝ်းၵေႃႈ မီးၼႃႈတီႈ တႃႇတေမႃးတူၵ်းတီႈၼႆႈ။ မဵဝ်းဝႃႈ ၵၢၼ်သႃႇသၼႃႇ ၼႂ်းၵၢၼ်ဝိပသ်သၼႃႇ ဢၼတ်ႉတၼၼ်ႉၼႆ မၼ်းဝႃႈပဵၼ်သႃႇသၼႃႇၼႆၼေႃႈ၊ ပဵၼ်တႆးဝႃႈ ပဵၼ်မၢၼ်ႈဝႃႈ ပဵၼ်ၶၢင်ဝႃႈ ပဵၼ်ယၢင်းဝႃႈ ပဵၼ်ပဢူဝ်းဝႃႈ မၼ်းဝႃႈ ပုတ်ႉထသႃႇသၼႃႇၼႆႉ မၼ်းလိူၵ်ႈၸၼ်ႉၶႃႈ။ ပိူၼ်ႈႁွင်ႉဝႃႈ เสรีภาพ၊ ၼႂ်းၵႂၢမ်းထႆး ပိူၼ်ႈႁွင်ႉဝႃႈ เสรีภาพ။ ၼႂ်းသႃႇသၼႃႇဢိုၼ်ႇၼႆႉ ၶဝ်လိူၵ်ႈၶႃႈ။ ၼႂ်းပုတ်ႉထသႃႇသၼႃႇႁဝ်းၼႆႉ တြႃးတီႈဢၼ်ႁဝ်း ဢၼ်ၵဝ်လႆႈမႃးၼႆႉ မၼ်းလီယဝ်ႉ။ ထႃႈဝႃႈ သူၸိူၵ်ႈဢမ်ႇၸိူၵ်ႈၵေႃႈ သူၶႂ်ႈၸိမ်းၵေႃႈ မႃးၸိမ်းတူၺ်းလႄႈ။ ပေႃးဝႃႈသူၸိူၵ်ႈ သူၸိမ်းတူၺ်းဢိမ်ႇဢိမ်ႇၼႆ သူတေႁၼ်။ ပေႃးဝႃႈသူဢမ်ႇၸိူၵ်ႈၵေႃႈ ၵဝ်ၵေႃႈဢမ်ႇဝႃႈသူယူႇလႆႈယူႇၼႂ်းသႃႇသၼႃႇၵဝ်။ ပေႃးဝႃႈဢၼ်တီႈသႃႇသၼႃႇတီႈၵဝ်ႁႃႁၼ်ပၼ်ဝႆႉၼႆႉ ပေႃးသူၶႂ်ႈႁၼ်ၵေႃႈ သူမႃးဢဝ်၊ ပေႃးသူဢမ်ႇၸိူၵ်ႈၵေႃႈ သူၵေႃႈပွၵ်ႈၵႂႃႇ ၵဝ်ဢမ်ႇဝႃႈသင်။ သူၶႂ်ႈလႆႈၵေႃႈ သူဢဝ်၊ မၼ်းပဵၼ်ၵၢၼ်ၶွင်သူ။ သူႁဵတ်းလီၵေႃႈ သူလႆႈလီ၊ သူႁဵတ်းႁၢႆႉၵေႃႈ လႆႈႁၢႆႉ။ ဢၼ်ၼႆႉပဵၼ်ဝႃႇတပုတ်ႉထၽြႃးပဵၼ်ၸဝ်ႈ။ ၼင်ႇၸဝ်ႈႁဝ်းလႆႈမႃးတူၵ်းတီႈၼႆႈၼႆၵေႃႈ ဢဵၼ်းဢၢၼ်းၸဝ်ႈႁဝ်းတႄႉၵေႃႈ လိူဝ်သေဝႃႈ ထမ်ႇမတြႃး တီႈလႆႈမႃး တီႈၶႃႈ တီႈၸဝ်ႈႁဝ်းတူဝ်ထူပ်းမႃးၵေႃႈလီ၊ တီႈထမ်ႇမၼတ်ႉတ တီႈပေႃႈဝုၼ်လႆႈသင်ႇသွၼ်ႁဝ်းမႃး ၼႂ်းၵၢၼ်ၵူတ်းမၢႆၶွင်ၶႃႈၶဝ် ၼႂ်းၵျွင်းတီႈၼႆႈၼႆၵေႃႈ သင်ဝႃႈ ပေႃႈဢွၵ်ႇတၵႃႇသတ်ႉထႃးၶဝ် ၶႂ်ႈမႃးယူႇၸမ်ႁိမ်းႁွမ်းၼႆၼေႃႈ ၶႃႈၶဝ်ၵေႃႈ တေၼင်ႈၵၼ်ယူႇၶႃႈ ဝၼ်းလႂ်။ သင်ဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၵမ်းလိုၼ်းသုတ်း ၶိုၼ်းလိုၼ်းသုတ်း တႃႇတၵႃႇ တီႈၵူင်တီႈၵႆ လႆႈမႃးပတိပတ်ႉ ၶိုၼ်းၼႆႉ ပဵၼ်ၶိုၼ်းသုတ်း။ တႄႉၶႃႈၶဝ်ၼႆႉ မၼ်းဢမ်ႇသုတ်းၶႃႈ။ ပေႃးဝႃႈ တေႃႇၵႂႃႇ ၶႃႈၶဝ်ၵေႃႈ တိုၼ်းတေလႆႈႁဵတ်းယူႇယဝ်ႉ ဝၼ်း 30 ပွၵ်ႈ မိူၼ်ပူင်ႇမၢၼ်ႇ တီႈၶႃႈၶဝ်ႁဵတ်း။ တီႈၵႄႇသုတ်းမၼ်းတႄႉၵေႃႈ ဝၼ်းလႂ် သင်ဝႃႈ ၸဝ်ႈၶဝ် ဢမ်ႇတၼ်းၼႆၼေႃႈ သီႇပွၵ်ႈၼႆၵေႃႈ တီႈၵႄႇသုတ်းမၼ်းၼႆႉ ဝၼ်းလႂ် 8 ၸူဝ်ႈမူင်းၵေႃႈ တိုၼ်းလူဝ်ႇလႆႈမီးယူႇ တိုၼ်းတေလႆႈႁဵတ်းယူႇ။ ထႃႈဝႃႈ ႁဝ်းဢမ်ႇတၼ်း ၼႂ်းတွၼ်ႈ 8 မူင်း 10 မူင်းၼႆၵေႃႈ တွၼ်ႈဝၢႆးမူင်းၼႆႉ တိုၼ်းတေလႆႈဢဝ် ဝၢႆးမူင်းထိုင် 4 မူင်းၼႆသင် ဢမ်ႇၸႂ်ႈၵေႃႈ 6 မူင်း တေႃႇထိုင် 9 မူင်း ၵေႃႈ ၶႃႈၶဝ်တႄႉ တိုၼ်းလႆႈႁဵတ်းတေႃႇၵႂႃႇ။ ယဝ်ႉၵေႃႈ ဢမ်ႇၸႂ်ႈဝႃႈ ၵိၼ်ၸၢင်ႈပႂ်ႉၵျွင်းၼႃႇ။ ပေႃးယဝ်ႉၵေႃႈ ၼေႃႈ ၼႃႈတီႈၵၢၼ်ငၢၼ်း ၸဝ်ႈတႄႉၵေႃႈ ၼႂ်းၵၢၼ်ၸဝ်ႈႁဝ်းၶဝ်တႄႉၵေႃႈ ၼိုင်ႈ ပေႃးထိုင်ၶိင်ႇၸဝ်ႉၸဝ်ႉမႃးၵေႃႈ လူဝ်ႇလုၵ်ႉလွင်းသွမ်းမၼ်းၼႃႇ ၼေႃႈ လုၵ်ႉလွင်းသွမ်းမႃး ပေႃးယဝ်ႉၵေႃႈ ပွၵ်ႈမႃးၵေႃႈ ထိုင်ၶိင်ႇလူဝ်ႇၼင်ႈတြႃးၵေႃႈ လူဝ်ႇၼင်ႈ။ ၵၢၼ်ၸဝ်ႈႁဝ်းၶဝ်တႄႉၵေႃႈ တုင်းသွမ်းၼႃႇ။ တႄႉပုၼ်ႈၼႆႉ ပိူၼ်ႈႁွင်ႉလွင်းသွမ်းဢႃႈ။ ၵႂၢမ်းတၢင်းပွတ်းဢွၵ်ႇၽူင်း မၼ်းၶႂ်ႈလေႃးလႄးၵႂၢမ်းထႆးပႅတ်ႈဢႃႈ။ တေလႆႈမႃးႁဵၼ်း မႃးႁဵတ်း ႁဵၼ်းယူႇတၢင်းၼႆႉၵေႃႈ တွၼ်ႈၸဝ်ႉမႃးၵေႃႈ တေလႆႈတွင်းသွမ်းဢေႃႈ။ မီးဝေးလႃးၵေႃႈ တေလႆႈပတိပတ်ႉ။ ပေႃးယဝ်ႉၵေႃႈ တၵႃႇၶဝ် လုၵ်ႉတီႈၵူင်တီႈၵႆမႃးၼႆၵေႃႈ ႁိမ်းႁွမ်းၼႆႉၼႆၵေႃႈ ပႂ်ႉလႃႈမႃးၼႆၵေႃႈ မႃးၼင်ႈလႆႈ။ ၶႃႈၵေႃႈ တေၼမ်းပတိပတ်ႉယူႇ။ မီးသင်ၶႂ်ႈထၢမ်သင် ၵဵဝ်ႇၵပ်းလွင်ႈတြႃးၼႆၵေႃႈ ထၢမ်လႆႈၶႃႈ။ ဢၼ်ၼၼ်ႉၼႃႇ ၸဝ်ႈႁဝ်းၵေႃႈဢဝ်ၼႂ်းၼႃႈၵၢၼ် ပေႃးဝႃႈမၼ်းပဵၼ်ၵၢၼ်ၼႂ်းပုတ်ႉထသႃႇသၼႃႇ ပဵၼ်ၵၢၼ်တႃႇတေၸီႉၼႄသဵၼ်ႈတၢင်း ႁႂ်ႈတၵႃႇသတ်ႉထႃးၶဝ် ႁႂ်ႈတၵႃႇယေႃးၵီႇယိင်းၸၢႆးၶဝ်တင်းသဵင်ႈ တီႈတႃႇတေဢွၵ်ႇမူၼ်ႉပူၼ်ႉလွတ်ႈ ၼေႃႈ ၼႂ်းသင်ႇသႃႇရဝတ်ႉတုၵ်ႉၶၼႆႉ မၼ်းပဵၼ်ပုၼ်ႈၽွၼ်းၸဝ်ႈႁဝ်းၶဝ် တႃႇတေၸီႉၼႄ ဢၼ်ၼႆႉပဵၼ်ၵၢၼ်ၸဝ်ႈႁဝ်းၶဝ်။ သင်ဝႃႈပေႃႈဝုၼ်ႁႂ်ႈယူႇတီႈလႂ် ပေႃးဝႃႈမၼ်းၵဵဝ်ႇၵပ်းလွင်ႈၵၢၼ်ပုတ်ႉထသႃႇသၼႃႇၼႆႉ ၸဝ်ႈႁဝ်းဢမ်ႇၸၢင်ႈပတိသဵတ်ႇလႆႈ ဢဝ်ပေႃႈဝုၼ်ႁဝ်းဝႃႈ ဢဝ်ထမ်း ဢဝ်သင်ဝႃႈ မူတ်းမူတ်း။ ပေႃးတေမႃးဝူၼ်ႉၼႂ်းပုထုၸူၼ်ႇတႄႉၵေႃႈ ႁဝ်းၵေႃႈဢမ်ႇၵိူၺ်းတီႈၼႆႈၼေႃႈ၊ ႁူႉၵေႃႈဢမ်ႇႁူႉၸၵ်းၽႂ်၊ ၽၢတ်ႇၵႆ ၽၢတ်ႇပီႈၽၢတ်ႇၼွင်ႉ ၽၢတ်ႇတႆးၵေႃႉတႆးသဵဝ်ႇမႃးမူတ်းဢႃႈ။ ၼႂ်းၵုင်းထဵပ်ႈၵေႃႈလီ ၸဵင်းမႆႇၵေႃႈလီ မႄႈသၢႆ ၸဵင်းႁၢႆးၵေႃႈလီ ယူႇတီႈလႂ်ၵေႃႈ ယူႇလႆႈမူတ်းယူႇၼႃႇ၊ ယူႇတီႈလႂ်ၵေႃႈ ယူႇလႆႈမူတ်းယူႇ။ တေႃႇထိုင်တႃႈၶီႈလဵၵ်း ၸဵင်းတုင် မႄႈသၢႆၼႆႉ ပွတ်းဢွၵ်ႇၶူင်းၼႆႉ ၶႃႈႁူႉၸၵ်းမူတ်းၼႃႇ။ တႄႇဝႃႈ မၼ်းၵဵဝ်ႇၵပ်းထမ်းၶႃႈၼႃႇၼေႃႈ၊ ၵဵဝ်ႇၵပ်းထမ်း တႃႇတေမႃးသင်ႇသွၼ် တႃႇတေ ႁဝ်းတေလႆႈပတိပတ်ႉ ၶဝ်ႈႁႃတၢင်းဢွၵ်ႇ မူၼ်ႉပူၼ်ႉလွတ်ႈၼၼ်ႉၼႆၵေႃႈ ၸဝ်ႈႁဝ်းလႆႈႁပ်ႉၼႃႈၵၢၼ်မႃးၼႆၵေႃႈ ၸဝ်ႈႁဝ်းၵေႃႈ တေႁဵတ်းႁႂ်ႈလီတီႈသုတ်းၼၼ်ႉၼႃႇ။ တေႁဵတ်းႁႂ်ႈလီတီႈသုတ်း ၼင်ႇႁိုဝ်လႄႈ တၵႃႇၶဝ်တေလႆႈႁူႉ၊ ယၢင်ႇၼွႆႉ ႁဝ်းဢမ်ႇလႆႈတႄႉၼႆၵေႃႈ ႁဝ်းႁႂ်ႈလႆႈၸိူဝ်ႉလႆႈၽၼ်းၼၼ်ႉၵေႃႈလီ။ ၶိုဝ်းမၼ်းႁူႉဝႃႈ ဢေႃႈ ၵူၼ်းပုတ်ႉထသႃႇသၼႃႇၼႆႉ ပဵၼ်ၸိူင်ႉႁိုဝ်တႄႉတႄႉ၊ ပဵၼ်ၸိူင်ႉႁိုဝ် သမ်ႉလူဝ်ႇလႆႈပဵၼ်ပုတ်ႉထသႃႇသၼႃႇတႄႉတႄႉ။ တႄႇဢၼ်လမ်ႇလွင်ႈတီႈသုတ်းတႄႉၵေႃႈ ၼိုင်ႈ ပေႃးပဵၼ်ပုတ်ႉထၽႃႇသႃႇၵေႃႈ ႁဝ်းလူဝ်ႇလႆႈပဵၼ်ဢရိယႃႇ။ ဢၼ်ၼႆႉၼႆႉ ဢၼ်လမ်ႇလွင်ႈလႄႈ ပိူၼ်ႈတီႈသုတ်းဢႃႈ။ ပဵၼ်ပုတ်ႉထသႃႇသၼႃႇ၊ ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ မၼ်းၸဝ်ႈ ပုတ်ႉထၽြႃးပဵၼ်ၸဝ်ႈႁဝ်း ပိၺ်ႇၺႃႇထိၵ ၵေႃးတမ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈပွင်ႉမႃးၼႆႉ ပိူဝ်ႈႁႂ်ႈဝႃႈ ၵူၼ်းႁဝ်းတၢႆယဝ်ႉ သမ်ႉၵႂႃႇပဵၼ်ၵူၼ်းၶိုၼ်း၊ တၢႆယဝ်ႉ သမ်ႉၵႂႃႇပဵၼ်ဢပႃႇယၽုမ်ႇၶိုၼ်း၊ ဢပႃႇယၽုမ်ႇသေၶိုၼ်း ယဝ်ႉၵေႃႈ တၢႆယဝ်ႉ သမ်ႉၵႂႃႇပဵၼ်ၽီပဵၼ်သၢင် ဢမ်ႇၸႂ်ႈ။ ပုတ်ႉထသႃႇသၼႃႇႁဝ်းၼႆႉ ဢဵၼ်းဢၢၼ်း တႃႇႁႂ်ႈၵူၼ်းႁဝ်းပဵၼ်ဢရိယႃႇ၊ ပဵၼ်ဢရိယႃႇၵေႃႈယဝ်ႉ။ ဢၼ်ၼႆႉပဵၼ်ဢဵၼ်းဢၢၼ်းၶွင်ပုတ်ႉထၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်း ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆ ယင်းၵိုတ်းထႅင်ႈၶိုင်ႈၼိုင်ႈဢႃႈ။ ယူႇလၢႆပုတ်ႉထၽြႃးပဵၼ်ၸဝ်ႈ ၸင်ႇလႆႈတင်ႈသႃႇသၼႃႇဝႆႉ 5000 ပီၼႃႇ။ မၼ်းယင်းၵိုတ်းထမ်ႇမ ထမ်ႇမထႃႇတု ပုတ်ႉထ သမ်ႇမႃႇသမ်ႇပုတ်ႉထ ယင်းၵိုတ်းထမ်းၽြႃးပဵၼ်ၸဝ်ႈဝႆႉယူႇၼႆ။ သင်ဝႃႈႁဝ်းၵူႈၵေႃႉၵေႃႉၼႆ ၶတ်းၸႂ်ႁတ်းႁတ်းႁၢၼ်ႁၢၼ်ၼႆၵေႃႈ ဢၼ်ႁဝ်းၼႆႉၵေႃႈ ပိူၼ်ႈႁွင်ႉဝႃႈ ပၵတိသႃႇဝၵ။ ဢၵ်ႉၶရသႃႇဝၵတႄႉ ၵႂႃႇၸွမ်းမၼ်းၸဝ်ႈယဝ်ႉ၊ မႁႃႇသႃႇဝၵၵေႃႈ ၵႂႃႇၸွမ်းမၼ်းၸဝ်ႈယဝ်ႉ။ မိူဝ်ႈလဵဝ်ၼႆႉ ဢၼ်တီႈႁဝ်းပဵၼ်ယူႇ မိူဝ်ႈလဵဝ်ၼႆႉ ပၵတိသႃႇဝၵ။ ပၵတိသႃႇဝၵၼႆႉ မၼ်းလူဝ်ႇလႆႈဢွၵ်ႇတီႈ တုၵ်ႉၶ တေႃးမၼသ ဝေႇတၼႃႇ။ ၼင်ႈယဵၼ်သီႇသီႇယူႇလႄႈ သုၶသပၢႆးလႄႈ ပူၼ်ႉၼႆႉ ဢမ်ႇမီး ဢမ်ႇမီးတၢင်းလႆႈ၊ လူဝ်ႇလႆႈႁၼ်တုၵ်ႉၶၼမ်ၼမ်။ ပေႃးဝႃႈမၼ်းလႆႈမၢၵ်ႈၼိုင်ႈယဝ်ႉၼႆ ဢၼ်ၼၼ်ႉတႄႉ မၼ်းပဵၼ်လၵ်းၵၢၼ်ၶွင်မၼ်း၊ မၼ်းၶႂ်ႈလႆႈၸိူင်ႉႁိုဝ် မၼ်းတေလႆႈမူတ်းဢႃႈ။ ပေႃးဝႃႈမိူဝ်ႈႁဝ်းသူသူၼၼ်ႉ မိူဝ်ႈမၼ်းတေၶိုၼ်ႈမႃး တႅပ်းတတ်းၼႆႉ ဝႆးၼႃႇ။ မိူဝ်ႈဢၼ်ႁဝ်းတေပဵၼ်ပုထုၸူၼ်ႇ တေပဵၼ်ဢရိယႃႇၼႆႉ ယၢပ်ႇတီႈသုတ်း။ မၼ်းယင်း မၼ်းလူဝ်ႇၶႃႈသွင်တူဝ်ၼႃႇ၊ ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇ။ ႁၼ်ဝႃႈပဵၼ်ၶွင်ၵဝ် ယဝ်ႉၵေႃႈ လူဝ်ႇၶႃႈယုမ်ႇၽိတ်းဝႃႈ ၽြႃးမီးတႄႉ ဢမ်ႇမီးတႄႉဢႃႈ၊ ရႁၼ်းတႃႇမီးတႄႉ ဢမ်ႇမီးတႄႉဢႃႈ။ ဢၼ်ၼႆႉ မၼ်းယင်းမီးၵၢၼ်ယုမ်ႇၽိတ်းသွင်တူဝ် မၼ်းလူဝ်ႇၶႃႈပႅတ်ႈ။ ယူႇလၢႆမၼ်းယၢပ်ႇ ၵွပ်ႈပိူဝ်ႈႁဝ်းဢမ်ႇၵိူၺ်းႁဵတ်းမႃးလႄႈယၢပ်ႇဢႃႈ။ ပေႃးႁဝ်းၵိူၺ်းႁဵတ်းၵိူၺ်းလႆႈမႃးတႄႉ ႁဝ်းဢမ်ႇမႃးၺႃးၵၼ်ၼႆႉ ၵႂႃႇယူႇမိူင်းၽီပုၼ်ႉၼေႃႈ။ ၵွပ်ႈပိူဝ်ႈႁဝ်းဢမ်ႇၵိူၺ်းႁဵတ်းဢႃႈ ႁဝ်းလိူဝ်ၵႂၢမ်းပုတ်ႉထၽြႃးပဵၼ်ၸဝ်ႈၼႃႇ။ ႁဝ်းသမ်ႉမုင်ႈမွင်းဝႃႈ ပေႃးၽြႃးပဵၼ်ၸဝ်ႈ ဢရိယမဵတ်ႉတႆႇ ၵိူတ်ႇမႃးၵၼ်ၼႆ ၵဝ်ၵေႃႈၵွႆႈဢဝ်ၼိပ်ႉပၢၼ်ႇၵၼ်ၼႆ မၼ်းငၢႆႈမိူၼ်ႁဝ်းဝႃႈ။ တၵႃႇၶဝ် လွင်းဝူၼ်ႉတူၺ်း ႁဝ်းမႃးပတိပတ်ႉၵၼ် မွၵ်ႈၶႃႈၼႆႉ ၼႂ်းတွင်ႇၵျီးၼႆႉ မၼ်းမီးၵူၼ်းပဵၼ်လၢႆလၢၼ်ႉ။ ၵူၼ်းဢၼ်မႃးႁဵတ်းတႄႉတႄႉ သမ်ႉမီးၵႃႈႁိုဝ်ၵူၺ်း။ ႁဝ်းဝူၼ်ႉတူၺ်းၸိူင်ႉၼၼ်ၼႃႇ။ ဢၼ်မိူဝ်ႈလဵဝ်ၼႆႉ ယင်းၶိူင်ႈၼႆႉ မၼ်းယင်းတၼ်းသမႆဢႃႈ၊ ယင်းမီးထူဝ်းရသပ်း ယင်းမီးထီႇဝီႇ ယင်းမီးၶၢဝ်ႇ တႃႇတေၸႅၵ်ႇၵၼ်ဝႆးဢႃႈ။ ထၼူၼ်ႁူၼ်တၢင်းၵေႃႈ ယင်းငၢႆႈဢႃႈ။ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈ မၼ်းဢမ်ႇၸႂ်ႈငၢႆႈၶႃႈၼႃႇ၊ ထူဝ်းရသပ်းၵေႃႈ ဢမ်ႇမီးၶႃႈလူး၊ မၼ်းဢမ်ႇမီးၽႂ်မွၵ်ႇၶႃႈ။ မၼ်းယင်းယၢပ်ႇဝႃႈၼၼ်ၼႃႇ ၵႃႈၸူဝ်ႈၵူၼ်းတီႈပွင်ႇၼႆႉ ႁဝ်းသမ်ႉဝူၼ်ႉဝႃႈ ပႃႇရမီႇၵေႃႈဢမ်ႇမီးၼႄႇ၊ တီႈတႄႉမၼ်းဢမ်ႇၸႂ်ႈ ပဵၼ်ၵၼ်ၼႄႇ ပႃႇရမီႇ။ တူဝ်ယၢင်ႇတီႈသမ်ၶၼ်းတီႈသုတ်းၼႆႉ မိူၼ်ပေႃႈဝုၼ်ႁဝ်းဢႃႈ၊ ဢႃႇယုပၢၵ်ႇပၢၵ်ႇပၢႆၼႆႉ ယင်းလူဝ်ႇလႆႈၵႂႃႇတၢင်းၼႆႉ ၵႂႃႇတၢင်းၼႃႈယူႇ ၵိုတ်းဢမ်ႇသုတ်း။ တင်ႈတႄႇၶႃႈၶဝ်လုၵ်ႉမိူင်းထႆးမႃးၼႆႉ ယဝ်ႉတီႈထမ်ႈဝူဝ်းဢေႈ၊ သမ်ႉၶိုၼ်းၵႂႃႇတီႈဢီႇသၢၼ်၊ ယဝ်ႉဢီႇသၢၼ်ၼႆႉ မႃးၼၶွၼ်းသဝၼ်၊ ယဝ်ႉၼၶွၼ်းသဝၼ်ၼႆႉ သမ်ႉၶိုၼ်းမႃးမႄႈသၢႆ၊ မႄႈသၢႆၵေႃႈ သမ်ႉၶိုၼ်းလိူၼ်းထၢင်မႃး ၼႂ်းၶၢဝ်းတၢင်း 4 ဝၼ်းၼႆႉ ၵေႃႈပိုတ်ႇတီႈၵျွၵ်ႉမႄးၼႃႇ။ ယဝ်ႉတီႈၵျွၵ်ႉမႄး သမ်ႉမႃးတီႈၼႆႈၶႃႈဢေႃႈ။ ပေႃးယဝ်ႉတီႈၼႆႈ ပေႃႈဝုၼ်ၶဝ် သမ်ႉတေၵႂႃႇပိုတ်ႇတီႈၵုင်းထဵပ်ႈၼႃႇ။ ႁဵတ်းၵၢၼ်လႆႈယင်ႉဝၼ်းသွင်ဝၼ်း ယဝ်ႉၵေႃႈ ပိုတ်ႇပၢင်တြႃးတီႈၶႃႈဢေႃႈ။ မၼ်းၸဝ်ႈၵေႃႈဝႃႈယူႇဝႃႈ ၼႂ်းမိူဝ်ႈတူဝ်ၶၼ်ႇထႃႇ ယင်းၵႂႃႇလႆႈမႃးလႆႈယူႇ ၾႆးယင်းပႆႇၽဝ်တိူဝ်ႉၵေႃႈ တေလႆႈဢူတ်းတုၵ်ႉၶ ယၢပ်ႇႁဵတ်းတိၵ်းတိၵ်းဢႃႈ ၼႆၼၼ်ႉၼႃႇ။ ၵေႃႈပဵၼ်တူဝ်ယၢင်ႇတီႈလီၶွင်ႁဝ်းၼႃႇ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ၸဝ်ႈႁဝ်းတေတႅၵ်ႈၼႄ တႅၵ်ႈၼႄသင်လႃႇ၊ တႅၵ်ႈၼႄမိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈၼေႃႈ။ ပုတ်ႉထၽြႃးပဵၼ်ၸဝ်ႈၼႆႉ မိူဝ်ႈမၼ်းၸဝ်ႈဢွၵ်ႇၵႂႃႇမႂ်ႇမႂ်ႇတႄႉ ၵဵဝ်ႇၵပ်းလွင်ႈပီႈၼွင်ႉၸိူဝ်ႉၶိူဝ်းၼႆႉ ပိူၼ်ႈတိုၼ်းဢမ်ႇႁၼ်လီ။ ၵွပ်ႈပိူဝ်ႈဝႃႈ ထႅင်ႈယူႇ 7 ဝၼ်းၼႆႉ မၼ်းၸဝ်ႈတေလႆႈဢုပ်ႉမိူင်းယဝ်ႉ၊ မၼ်းတေလႆႈဢုပ်ႉမိူင်းယဝ်ႉ။ ၵွပ်ႈပိူဝ်ႈမိူဝ်းႁၼ်ၸိူင်ႉႁိုဝ်လႃႇၼႆ ပေႃႈဢွၵ်ႇမႄႈဢွၵ်ႇၶဝ် တၵႃႇၶဝ် ပေႃးၵႂႃႇၵေႃႈ တေလႆႈႁူႉယူႇ ႁႂ်ႈလႆႈပွင်ႇၸႂ် ႁႂ်ႈလႆႈယွမ်းႁပ်ႉလီလီဝႃႈ တီႈၼႂ်းထမ်ႇမၸၵ်ႉၵေႃႈ ႁေႃးဝႆႉဝႃႈ ၸႃႇတိပိ တုၵ်ႉၶႃႇ ၸရႃႇပိ တုၵ်ႉၶႃႇ ပျႃႇထိပိ တုၵ်ႉၶႃႇ မရၼမ်ႇပိ တုၵ်ႉၶင်ႇ ပိယေႇႁိ ဝိပယေႃးၵေႃး တုၵ်ႉၶေႃး ဢပိယေႇႁိ ဝိပယေႃး တုၵ်ႉၶေႃး သမ်ႇပယေႃးၵေႃး ၼႆႉ ဢၼ်ၼႆႉ မၼ်းဢွၵ်ႇၼႂ်းထမ်ႇမၸၢတ်ႈ။ ၵၢၼ်ၵိူတ်ႇၵေႃႈ ပဵၼ်တုၵ်ႉၶ ၼႆ။ ၵိူတ်ႇမႃးပဵၼ်ၵူၼ်းၼႆႉ တုၵ်ႉၶ။ ဢၼ်ၸႃႉပဵၼ်မႄႈလုၵ်ႈဢွၼ်ႇၼႆႉ တေႁူႉယူႇ။ ၵူၼ်းဢုမ်ႈၵေႃႈ တုၵ်ႉၶၼႃႇ၊ ၵူၼ်းယူႇတၢင်းၼႂ်းၶိုၼ်း တုၵ်ႉၶ မၼ်းၸင်ႇလၢတ်ႈၵႂၢမ်းၼႃႇ။ မႄႈတႄႉ ၶႂ်ႈယၢၵ်ႇသင် ဝၢင်းၶဝ်ႈလီလီၵေႃႈ ပေႃးမိူဝ်ႈလႂ် မၼ်းတိၼ်ပိတ်ႉမႃး မၼ်းၸင်ႇတေႁူႉဢႃႈ။ ဢူဝ်း ၵဝ်ၵိၼ်ၽဵတ်ႉမႃးၼႆ မၼ်းၸင်ႇတေႁူႉ။ ဢၼ်ၼႆႉၵေႃႈ ၵၢၼ်ၵိူတ်ႇၵေႃႈ ယင်းပဵၼ်တုၵ်ႉၶ။ ၵိူတ်ႇမႃးဝၼ်းၼိုင်ႈၵေႃႈ ၵႄႇဝၼ်းၼိုင်ႈဢႃႈ။ မၼ်းဢမ်ႇၸႂ်ႈဝႃႈ ၵိူတ်ႇမႃး ၶူၼ်ႁူဝ်ႁွၵ်ႇလႄႈ ၵႄႇလႆႈ ဢမ်ႇၸႂ်ႈ။ ၵိူတ်ႇမႃးဝၼ်းၼိုင်ႈၵေႃႈ ၵႄႇဝၼ်း ဢၼ်ၼႆႉၵေႃႈ ပဵၼ်တုၵ်ႉၶယူႇမိူၼ်ၵၼ်။ ပေႃးၵႄႇမႃးယဝ်ႉ ႁဵတ်းသင်ဝႃႈ တုၵ်ႉၶၸိူင်ႉၼႆ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ ၵိၼ်ၵေႃႈယၢပ်ႇ။ ပေႃးယေႃးၵီႇၶဝ် တေႁူႉယူႇ ပေႃးဝႃႈ ဢႃႇယုဢသၢၵ်ႈၵႄႇမႃးၼႆႉ လုၵ်ႉယၢပ်ႇ ၼင်ႈယၢပ်ႇ လႅၼ်ႈယၢပ်ႇ မိူၼ်ပိူၼ်ႈၼႃႇ။ ၵိၼ်ၶဝ်ႈၵႂႃႇၵေႃႈ တႃႇမၼ်းတေယွႆႈ မၼ်းၵေႃႈယၢပ်ႇ။ ဢၼ်ၼႆႉ ၸင်ႇတေဝႃႈ ၸႃႇတိပိ တုၵ်ႉၶႃႇ ၸရႃႇပိ တုၵ်ႉၶႃႇ ပျႃႇထိပိ တုၵ်ႉၶႃႇ မရၼမ်ႇပိ တုၵ်ႉၶင်ႇ တၢႆၵေႃႈပဵၼ်တုၵ်ႉၶ။ မိူၼ်ပုတ်ႉထၽြႃးပဵၼ်ၸဝ်ႈႁဝ်းႁၼ်ၼၼ်ႉၼႃႇ။ ႁၼ်ၸိူင်ႉၼႆ ႁၼ်ၵူၼ်းပဵၼ်ယေႃးၵႃႇ ယဝ်ႉၵေႃႈ ၸင်ႇတေၸူၼ်းသၼ်ႇၼႃႉ ၵႂႃႇဢႅဝ်ႇ မိူဝ်ႈၼၼ်ႉၵေႃႈ ဢႃႇယုမၼ်းၸဝ်ႈလႆႈယူႇ 29 ပေႃးယဝ်ႉၵေႃႈ ၵႂႃႇဢႅဝ်ႇသူၼ်ဢုယၢၼ်ႇ ႁိုဝ်ဝႃႈ သူၼ်ပိူၼ်ႈႁွင်ႉသင်ဢႃႈ သူၼ်မွၵ်ႇၼေႃႈ။ ၵႂႃႇဢႅဝ်ႇၵေႃႈ ၵမ်းၼႆႉ မိူဝ်ႈဝၼ်းမၼ်းတေၵႂႃႇဢႅဝ်ႇတႄႉၵေႃႈ ပေႃႈမၼ်းၸဝ်ႈတႄႉၵေႃႈ ၽြႃးသီႇသုတ်ႉထေႃးထၼၼႆႉၵေႃႈ ၶိုဝ်း လိုပ်ႈဢွၵ်ႇမူတ်းဢႃႈ။ ၵူၼ်းၶႆႈ ၵူၼ်းထဝ်ႈ ၵူၼ်းတၢႆၼႆႉ ဢမ်ႇႁႂ်ႈယူႇ။ ဝုၼ်ႇၸဝ်ႈဝုၼ်ႇၸၢင်းၼၼ်ႉၼႆႉ လိုပ်ႈပၢႆႈမူတ်းမူတ်းဢႃႈ။ ပေႃးလိုပ်ႈပၢႆႈမူတ်းမူတ်းယဝ်ႉၼႆၵေႃႈ မၼ်းၸဝ်ႈၵေႃႈ မိူဝ်းဢႅဝ်ႇသူၼ်မွၵ်ႇ ယဝ်ႉၵေႃႈ ၶုၼ်ၽီၸင်ႇတေၽၢၼ်ႇဢွၵ်ႇမႃးပဵၼ်ၵူၼ်းထဝ်ႈ။ ၵူၼ်းထဝ်ႈယၢင်ႈတိုၵ်းတိုၵ်းတိုၵ်း သၼ်ႇၼႃႉ ဢၼ်ၼႆႉပဵၼ်ၽႂ်ၼႆႉ ပဵၼ်ၵူၼ်းထဝ်ႈ။ ၵဝ်ၵေႃႈတေလႆႈထဝ်ႈဝႃႈ ၸဝ်ႈၵေႃႈတေလႆႈထဝ်ႈ ၶႃႈၵေႃႈတေလႆႈထဝ်ႈ မၼ်းဢမ်ႇမီးၽႂ်လွတ်ႈလႆႈ ၼႂ်းၶူင်းၵၢင်ၼႆႉၼႆႉ။ ၸိူင်ႉၼႆ ၵဝ်ၵူဝ်ၼႃႇ မၼ်းဢမ်ႇမူင်းၶူၼ်းသေဢိတ်း မိူဝ်ႈၼႆႉၼႆႉ ပွၵ်ႈၶိုၼ်းၼႆႉ ပွၵ်ႈၶိုၼ်းယဝ်ႉ မႃးဝူၼ်ႉယူႇ ၵမ်းၼႆႉ ယူႇယူႇသမ်ႉ ပေႃးၸႂ်တင်း မိူဝ်းဢႅဝ်ႇတင်း ပေႃးမိူဝ်းဢႅဝ်ႇၵေႃႈ မိူဝ်းႁၼ်ၵူၼ်းၸဵပ်းၶႆႈ ပဵၼ်ယေႃးၵႃႇ။ ပေႃးပဵၼ်ယေႃးၵႃႇ မၼ်းၸင်ႇတေထၢမ်သၼ်ႇၼႃႉ ဢၼ်ၼႆႉပဵၼ်ၵူၼ်းသင်ဢၼ်ၼႆႉ ဢၼ်ၼႆႉပဵၼ်ၵူၼ်းပဵၼ်ယေႃးၵႃႇၶဝ် ၵဝ်ၵေႃႈတေလႆႈပဵၼ် ဝႃႈမၼ်းလွတ်ႈလႆႈၶႃႈ ၶႃႈၵေႃႈတေလႆႈပဵၼ် ၸဝ်ႈၵေႃႈတေလႆႈပဵၼ် ဢူဝ်ႈ မၼ်းၼႆႉ မၼ်းလီသေ ပွၵ်ႈၶိုၼ်း ၵေႃႈလႆႈသမ်ႉၵႂႃႇႁၼ်ၵူၼ်းတၢႆ ပေႃးၵႂႃႇႁၼ်ၵူၼ်းတၢႆယဝ်ႉၼႆၵေႃႈ ဢၼ်ၼႆႉပဵၼ်ႁွင်ႉၵူၼ်းသင်ဢၼ်ၼႆႉ သၼ်ႇၼႃႉ ဢၼ်ၼႆႉပဵၼ်ၵူၼ်းတၢႆဢႃႈ ၵဝ်ၵေႃႈတေလႆႈတၢႆဢႃႈ လႆႈတၢႆၶႃႈ ၶႃႈၵေႃႈတေလႆႈတၢႆ မၼ်းဢမ်ႇလွတ်ႈၽႂ် တင်းပၢၵ်ႇပီၼႆႉ ႁဝ်းဢမ်ႇၺႃးၵၼ်ၼႆဝႃႈ တင်းတေလႆႈတၢႆၵူႈၵေႃႉၵေႃႉ ႁဝ်းၵေႃႈၵူဝ်ၼႃႇ ၸိူင်ႉၼႆၼႆႉ ၵေႃႈဢမ်ႇမိူဝ်း ၵေႃႈဢမ်ႇမိူဝ်း ၵေႃႈပွၵ်ႈၶိုၼ်းၼႆႉ ပေႃးပဵၼ်ၸိူင်ႉၼၼ်ၵေႃႈ မႃးဝူၼ်ႉ တေႁဵတ်းၸိူင်ႉၼေႃႈ ၵေႃႈၼႆ ယူႇယူႇပေႃႇမႃးတင်း မိူဝ်းဢႅဝ်ႇတင်း ၸင်ႇတေႁၼ် ဝုၼ်ႇၸဝ်ႈ ၼင်ႈၽႃႈလိူင် ၼုင်ႈၽႃႈလိူင်ၼႆၵေႃႈ ၼင်ႈယဵၼ်သီႇသီႇယူႇတီႈတူၼ်ႈမႆႉ ၵေႃႈလႆႈၸင်ႇတေထၢမ်သၼ်ႇၼႃႉဝႃႈ ဢၼ်ၼႆႉပဵၼ်ၽႂ်ၼႆႉ ဢၼ်ၼႆႉပဵၼ်ၽြႃး ၽြႃးၼႆႉပႄဝႃႈ ႁႃတၢင်းဢွၵ်ႇပူၼ်ႉတုၵ်ႉၶ။ ဢၼ်ၼႆႉပဵၼ်သင်ဢႃႈ သၼ်ႇၼႃႉ ဢၼ်ၼႆႉမၼ်းႁႃဢၼ်တေပူၼ်ႉၵၢၼ်ၵိူတ်ႇၵႄႇၸဵပ်းတၢႆၼႆႉ ၸဝ်ႈၼႆႉ။ မၼ်းၸင်ႇတေဝႃႈ ၵဝ်ၵေႃႈ တေၵႂႃႇႁဵတ်းမိူၼ်မၼ်းၼႆႉ ပိူၼ်ႈႁွင်ႉဝႃႈ ၽြႃးၼႆႉ ႁႃတၢင်းဢွၵ်ႇပူၼ်ႉတုၵ်ႉၶၼႆႉ။ ၽြႃးဢၼ်ဝႃႈၼၼ်ႉ ပေႃးဝႃႈႁဝ်းယူႇလႄႈ ႁဝ်းဢမ်ႇႁႃတၢင်းဢွၵ်ႇပူၼ်ႉတုၵ်ႉၶၼႆႉ ပိူၼ်ႈႁွင်ႉၽြႃး။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းၸဝ်ႈၸင်ႇတေမႃးဝူၼ်ႉဝႃႈ မိူဝ်ႈၶိုၼ်းမိူဝ်ႈၼႆႉၼႆႉ ၸိုဝ်ႈၵေႃႈတေဢွၵ်ႇဢႃႈ ၵေႃႈတေဢွၵ်ႇဢႃႈ ၸိုဝ်ႈၵေႃႈတေဢွၵ်ႇဢႃႈ။ ၵမ်းၼႆႉသမ်ႉ ၵူၼ်းၸႂ်ႉမၼ်းသမ်ႉ ၼႅတ်ႈလႅၼ်ႈမႃး လႅၼ်ႈမႃးဝႃႈ ဢေႃႈ ၸဝ်ႈၸၢႆးႁဝ်းၶႃႈ ႁဵတ်းသင် မိူဝ်ႈလဵဝ်ၼႆႉ လုၵ်ႈၸဝ်ႈႁဝ်းၵိူတ်ႇယဝ်ႉ။ မၼ်းၸဝ်ႈဝႃႈ ၵႂၢမ်းပႃႇလိဝႃႈ ဢီႈသင်ၵေႃႈ လႃႇႁူႇၼေႃႈ လႃႇႁူႇလႃႇၼႆႉ။ ဢေႃႈ မိူဝ်ႈၸဝ်ႉၼႆႉ ၵဝ်ၵေႃႈႁၼ်လိူၼ်မူၼ်းမႃးၵူၺ်းၼႆႉ လိူၼ်မႂ်ႇ 15 ၶမ်ႈယဝ်ႉၼႆႉၼႃႇ လိူၼ်မူၼ်းမႃးယဝ်ႉ။ မိူဝ်ႈလဵဝ်ၼႆႉ လုၵ်ႈၵေႃႈဢွၵ်ႇမႃးၼႆႉ မိူၼ်လိူၼ်ၶိုၼ်ႈဝၢတ်ႇၶိုၼ်ႈၼႃႇ မိူၼ်လိူၼ်လပ်းသိင်ႇ ပိူၼ်ႈႁွင်ႉဝႃႈ ၵူပ်းၵိၼ်လိူၼ်ဝႃႈ။ လႃႇႁူႇလႃႇ ၽြႃးလႃႇႁူႇၼႆႉ ပိူၼ်ႈႁွင်ႉဝႃႈ ၸဝ်ႈၸၢႆးၵူပ်းၵိၼ်လိူၼ်ဝႃႈၼၼ်။ လိူဝ်ႁူႉဢထိပ်ႉပႄႇမၼ်း ၸဝ်ႈလႃႇႁူႇၼၼ်ႉ။ ဢေႃႈ မိူဝ်ႈၸဝ်ႉၼႆႉ လိူၼ်မၼ်းႁႃၼႃႇ တၢင်းဢွၵ်ႇမၼ်း ၵဝ်တေၵႂႃႇဝူတ်ႇယဝ်ႉဢႃႈ။ ၵေႃႈၼႆ လုၵ်ႈယူႇလီလီ လုၵ်ႈသမ်ႉၵိူတ်ႇယဝ်ႉၼႃႇ ဢဝ်လပ်းသိင်ႇပႅတ်ႈယဝ်ႉ။ ၸင်ႇတေဝႃႈ ဢေႃႈ လိူၼ်ဝၢတ်ႇယဝ်ႉ။ ၵေႃႈၼႆ ၸင်ႇတေလႅၼ်ႈၵႂႃႇထၢမ်မႄႈ ပေႃႈမၼ်းဝႃႈၸိုဝ်ႈ ပေႃႈမၼ်းဝႃႈ လိူၼ်ဝၢတ်ႇဝႃႈ ၸင်ႇတေတၢင်ႇၸိုဝ်ႈ လႃႇႁူႇလႃႇၼႆႉဝႃႈ ၸၢႆးလိူၼ်ဝၢတ်ႇၼၼ်ႉၼႃႇ။ ၵေႃႈၼႆၵေႃႈ မၼ်းၸဝ်ႈၵေႃႈ ၸိုဝ်ႈၵေႃႈ တေတႅပ်းတတ်းဢွၵ်ႇဢႃႈ။ မၼ်းၸဝ်ႈၵေႃႈ မေးၵေႃႈသမ်ႉ တိုၵ်ႉႁၢင်ႈလီၼႃႇ လုၵ်ႈၵေႃႈယင်းတိုၵ်ႉၵိူတ်ႇ ဝၢၼ်ႈမိူင်းၵေႃႈ တင်း 5, 6, 7 ဝၼ်းၵေႃႈ ပေႃးတေလႆႈဢုပ်ႇဢဝ်လူး။ ပေႃးယဝ်ႉၵေႃႈ ယူႇၸမ်ၸမ် ယူႇၸမ်ၸမ်ဢေႈ ဢၢပ်ႈတေသေလၢႆ ပေႃးတေၵႂႃႇႁွင်ႉသမ်ႉ ၵူဝ်ၶဝ်တိုၼ်ႇ ပေႃးတေၵႂႃႇၸုပ်ႇၵႂႃႇလူမ်ၵေႃႈဢမ်ႇလႆႈ မၼ်း တေႁဵတ်းၸိူင်ႉႁိုဝ်လႃႇၼႆၼႆႉ ပေႃးယဝ်ႉ ၶဝ်ႈၶဝ်ႈဢွၵ်ႇဢွၵ်ႇ ၶဝ်ႈၶဝ်ႈဢွၵ်ႇဢွၵ်ႇ ၵမ်းၼႆႉ သၼ်ႇၼႃႉၸင်ႇတေဝႃႈ ဝႆးၸဝ်ႈ ပေႃးၸဝ်ႈႁဝ်းဢမ်ႇမိူဝ်းၵေႃႈ ၶႃႈမိူဝ်းၼႆဝႃႈ။ ဝႆးလႄႈ မိူင်းတေလႅင်းဢဝ်ဝႃႈ ႁဵတ်းဝႆးဝႆးလႄႈၼႆဝႃႈ။ ၵေႃႈၼႆ ႁဵတ်းၵႂႃႇ ဢမ်ႇလိူဝ်လႄႈ မွၵ်ႈၵႃႈ 12 မူင်းၵေႃႈ ပေႃး 12 မူင်းယဝ်ႉၼႆၵေႃႈ ၸင်ႇတေ ၶုၼ်ၽီၶဝ်သီႇၸဝ်ႈ ၸင်ႇတေဢဝ်ဝိၼ်ၵႂႃႇတီႈၼမ်ႉ တီႈမၼ်းၸဝ်ႈၵႂႃႇတတ်းၽူမ်ႁူဝ်ၼၼ်ႉၼႃႇ။ ၶႃႈၵေႃႈဢမ်ႇပေႃးႁူႉလီ ၼႂ်းပႃႇလိ ၼမ်ႉၵွင်ႈၵႃႇၼၼ်ႉၼႃႇ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ၸဝ်ႈ ပေႃးဝႃႈၵႂႃႇယၢဝ်းၼႆ မၼ်းတေယၢဝ်းၼေႃႈ။ ၵေႃႈၼႆ မၼ်းၸဝ်ႈၼႆႉ ၸၢင်ႈၼေႃႈ တုၵ်ႉၶၸရိယ တုၵ်ႉၶၸရိယၼႆႉ ၶၢဝ်းတၢင်း 6 ပီ ယွမ်း 2 လိူၼ်။ ၼႂ်းမိူင်းၵလႃးၼႆႉ မၼ်းဢမ်ႇၸႂ်ႈမိူၼ်လိၼ်မိူင်းႁဝ်းဢႃႈ၊ လိၼ်ၼႆႉ လႅမ်လႅင် တီႈၼင်ႈၵေႃႈ ၶဝ်ဝႃႈတႄႉ မၼ်းၸဝ်ႈၼႆႉ ၸၢင်ႉၼႆႉ တူၵ်းတီႈဢၼ်ၼင်ႈၼႆႉ တီႈၼင်ႈမၼ်းၸဝ်ႈၵေႃႈ ဢမ်ႇၸႂ်ႈပဵင်းပဵင်းၼႃႇ တီႈမၼ်းၸဝ်ႈၵေႃႈၸၢင်ႉၼႆႉ ၵွပ်ႈပိူဝ်ႈဝႃႈ ၶႂ်ႈႁၼ်တုၵ်ႉၶၼႃႇ။ မၢင်ပွၵ်ႈၼႆႉ ၼင်ႈၸိူင်ႉၼႆ ပေႃးပၶီႈတူၵ်းၵေႃႈမီးဝႃႈ။ မၢင်ပွၵ်ႈ ၶုၼ်ၽီမႃးမွၵ်ႇတီႈပေႃႈမၼ်းၸဝ်ႈဝႃႈ လုၵ်ႈၸၢႆးသူၼႆႉတၢႆဝႃႈ မၼ်းပဵၼ်ၽြႃးဝႃႈ ဢမ်ႇပႆႇပဵၼ်တိူဝ်ႉ၊ ပေႃးမၼ်းပဵၼ် မၼ်းပႆႇတၢႆတိူဝ်ႉၼႆ ပေႃႈၵေႃႈယုမ်ႇတၢၼ်ႇၼၼ်ႉၼႃႇ။ ပေႃးမၼ်းပႆႇပဵၼ်ၽြႃးၼႆ မၼ်းတၢႆတိူဝ်ႉ လုၵ်ႈၸၢႆးၶဝ်ၼႆႉ။ ၵမ်းၼႆႉၵေႃႈ မၼ်းၸဝ်ႈႁဵတ်းသင်သမ်ႉ ၽြႃးၸဝ်ႈၵေႃးတမႁဝ်းၼႆႉ မၼ်းပဵၼ်ပိၺ်ႇၺႃႇထိၵ၊ ပေႃးပိၺ်ႇၺႃႇထိၵႁဝ်းၼႆႉ ပေႃးပဵၼ်ၸိူင်ႉၼႆၵေႃႈ 6 ပီယွမ်း 2 လိူၼ် မၼ်းၸဝ်ႈၵေႃႈလႆႈတတ်းၽႃႇ သပ်ႉပၺ်ႇၺု ပဵၼ်ၽူဝ်းထိၺၢၼ်ႇ တတ်းၵမ်းလဵဝ်ၵူၺ်း။ ပေႃးတတ်းၵမ်းလဵဝ်ၵေႃႈလႆႈပဵၼ်၊ ပေႃးလႆႈပဵၼ်ယဝ်ႉၵေႃႈ မၼ်းၸဝ်ႈၸင်ႇတေပူတ်ႇ ပေႃးဝႃႈယဝ်ႉၵေႃႈ တေႁေႃးတြႃး၊ ပေႃးႁေႃးတြႃးယဝ်ႉၼႆၵေႃႈ ပူတ်ႇဢဝ်ပၼ်ႇၸဝၵ်ႉၵီး တီႈဢၼ်ႁဝ်းမႃးႁဵတ်းယူႇ တီႈပေႃႈဝုၼ်ဢၼ်မႃးၼမ်းႁဝ်းယူႇၼၼ်ႉ ပဵၼ်သင်လႃႇၼႆ ၵဵဝ်ႇၵပ်းလွင်ႈရုပ်ႈ တူၺ်းဝေႇတၼႃႇၼၼ်ႉၼႃႇ။ မၼ်းၸဝ်ႈႁေႃးသဵတ်ႈၸႃႇသီႇပႃးဢွၼ်တၢင်းၼေႃႈ၊ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ။ ပေႃးႁေႃးယဝ်ႉၼႆ ၸဝ်ႈၵေႃးလၺ်ႇၺၼႆႉ ပဵၼ်သေႃးတႃႇပၼ်ႇဢွၼ်တၢင်း ဢွၼ်တၢင်းတီႈသုတ်း။ ၵေႃႈၼႆ မၼ်းၸဝ်ႈၸင်ႇတေဢဝ်ၼႂ်းထမ်းဢၼတ်ႉတလၵ်ႉၶၼသုတ်ႈၼႆႉမႃးႁေႃး ၵဵဝ်ႇၵပ်းလွင်ႈ ရူႇပၶၼ်ႇထေႃး သၺ်ႇၺႃႇၶၼ်ႇထေႃး ဝေႇတၼႃႇၶၼ်ႇထေႃး သၺ်ႇၺႃႇၶၼ်ႇထေႃး သင်ႇၶႃႇရၶၼ်ႇထေႃး ၼႂ်းဢၼ်ၼႆႉ ဢၼ်တီႈပေႃႈဝုၼ် ႁႂ်ႈတူၺ်းဝႃႈ ၼႂ်းရုပ်ႈၶွင်ႁဝ်းၼႆႉ ဢၼ်ၼႂ်းၸဝ်ႈၵေႃးလၺ်ႇၺၼႆႉ ႁၼ်သၽႃႇဝရုပ်ႈ ထၢတ်ႈလိၼ် ၼမ်ႉ ၾႆး လူမ်း၊ ဢၼ်တီႈသၽႃႇဝရုပ်ႈ ထၢတ်ႈလိၼ် ၼမ်ႉ ၾႆး လူမ်း တီႈမၼ်းၵိူတ်ႇၶိုၼ်ႈမႃး မၼ်းပဵၼ်တုၵ်ႉၶ ဝႃႈဢမ်ႇလႆႈၼေႃႈ ဢၼတ်ႉတၼႆၵူၺ်း။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ ၸဝ်ႈၵေႃးလၺ်ႇၺၼႆႉ ပဵၼ်ရႁၼ်းတႃႇၵမ်းလဵဝ် တူၺ်းရုပ်ႈၵူၺ်းၼႆ။ ထၢင်ႇၸဝ်ႈၼိုင်ႈသမ်ႉ တူၺ်းၸႂ်တီႈဢၼ်ႁူႉဝႃႈမၼ်းၸဵပ်းၼၼ်ႉ ဝူၼ်ႉၸိူင်ႉၼႆၵေႃႈ ပဵၼ်ရႁၼ်းတႃႇၸဝ်ႈထူၼ်ႈသွင်။ ထၢင်ႇၸဝ်ႈၼိုင်ႈသမ်ႉ တူၺ်းတီႈ ဢီႈသင်ၼႆ ဝေႇတၼႃႇ ႁူႉၸၵ်းဝႃႈမၼ်းတုၵ်ႉမၼ်းသုၵ်း ၼႂ်းသၢမ်ဝေႇတၼႃႇ တုၵ်ႉသုၵ်းဢုပဵၵ်ႉၶႃႇၼႆႉ တူၺ်းဢၼ်ၼႆႉၵေႃႈ ပဵၼ်ရႁၼ်းတႃႇလဵဝ်။ ထၢင်ႇၸဝ်ႈသမ်ႉ ႁၼ်ထိုင်သၺ်ႇၺႃႇ တီႈမၼ်းတွင်းၵိုမ်းဝႆႉဝႃႈ မၼ်းၸဵပ်းတီႈၵဝ်ႇတီႈလဵဝ်ၼၼ်ႉၼႃႇ။ ဢေႃႈ ဢၼ်ၼႆႉၵေႃႈ မၼ်းၵိုမ်းပဵၼ်တုၵ်ႉၶဢၼတ်ႉတ မၼ်းႁွင်ႉဝႃႈသၺ်ႇၺႃႇ။ ယဝ်ႉၵေႃႈ ထၢင်ႇၸဝ်ႈပႃးသုတ်းထၢႆႉ ၸဝ်ႈဢသၸီႇၼႆႉသမ်ႉ ထွမ်ႇဢၼ်ရုပ်ႈၵေႃႈ ယင်းပႆႇပွင်ႇၸႂ်တိူဝ်ႉ၊ ထွမ်ႇမၼေႃးဝိၺ်ႇၺၢၼ်ႇၵေႃႈ ပႆႇပွင်ႇၸႂ်တိူဝ်ႉ၊ ယဝ်ႉၵေႃႈ ထွမ်ႇဝေႇတၼႃႇၵေႃႈ ပႆႇပွင်ႇၸႂ်တိူဝ်ႉ၊ သၺ်ႇၺႃႇၵေႃႈ ပွင်ႇၸႂ်တိူဝ်ႉ၊ သမ်ႉၵႂႃႇပွင်ႇၸႂ်ၼႂ်းသင်ႇၶႃႇရ ၼႂ်းသၽႃႇဝထၢတ်ႈလိၼ် ၼမ်ႉ ၾႆး လူမ်း တီႈမၼ်းပိၼ်ႇပုၼ်ႈလႅၵ်ႈလၢႆႈၶၢႆႉယူႇ ၵူႈၶိင်ႇၶၢဝ်းယၢမ်းၼႆႉ မၼ်းပဵၼ်တုၵ်ႉၶ ဝႃႈဢမ်ႇလႆႈ၊ ဢၼတ်ႉတၼႆႉၵေႃႈ ပဵၼ်ရႁၼ်းတႃႇ။ တူၺ်းၼႂ်းၼႆႉၵေႃႈ ဢၼ်တီႈၸဝ်ႈႁဝ်းဝႃႈ မိူဝ်ႈၸဝ်ႉၼၼ်ႉၼႃႇ တူၺ်းၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းမီးၼႂ်းၼႆႉ။ ပေႃးဝုၼ်ႇၸင်ႇတေဢဝ်ဢၼ်ၼႆႉ ဢၼတ်ႉတၼႆႉ ဢီႈသင်ၵိူတ်ႇၶိုၼ်ႈမႃးၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဢမ်ႇၸႂ်ႈၵဝ် ဢၼတ်ႉတၼႆႉၼႃႇ ႁဝ်းၵေႃႈလူဝ်ႇလႆႈပဵၼ်ၸိူင်ႉၼၼ်ၼႃႇ။ ႁဝ်းၵေႃႈတေလႆႈပဵၼ်ၸိူင်ႉၼၼ်။ ပေႃးဝႃႈႁဝ်းဝူၼ်ႉဢၼ်ၼႆႉ မၼ်းဝႆးၼႃႇ ၼႂ်းပၵတိသႃႇဝၵၼႆႉ တူၺ်းဢွၵ်ႇတီႈတုၵ်ႉၶဝေႇတၼႃႇၼေႃႈ ၼႂ်းပႃႇလိတီႈႁေႃးမႃးၼၼ်ႉၼႆႉၵေႃႈ ပိယေႇႁိ ဝိပယေႃး တုၵ်ႉၶေႃး ဢပိယေႇႁိ ဝိပယေႃး တေႃး တုၵ်ႉၶေႃး ၼႆဝႃႈ။ ႁဝ်းလႆႈၸၢၵ်ႇ လႆႈပၢႆႈ လႆႈႁၢင်ႇၵႆ တီႈဢၼ်ၵူၼ်းႁဝ်းႁၵ်ႉ ဢၼ်တီႈႁဝ်းၶႂ်ႈလႆႈယိၼ်းၶႂ်ႈႁၼ်ၼၼ်ႉၼႆၵေႃႈ ႁဝ်းသမ်ႉလႆႈၽၢတ်ႇၵၼ်ၼႆၵေႃႈ ပဵၼ်တုၵ်ႉၶယူႇၼႆဝႃႈ။ ဢၼ်ၼႆႉပဵၼ်ဢၼ်မၢၼ်ႇမႅၼ်ႈၼႆ။ ၵူၼ်းတီႈဢၼ်ႁဝ်းဢမ်ႇၸိူၵ်ႈ ဢပိယေႇႁိ ဝိပယေႃး ၵေႃး တုၵ်ႉၶေႃး မၵ်ႉၵေႃး ၼႆ။ ၵူၼ်းတီႈဢၼ်ႁဝ်းဢမ်ႇၸိူၵ်ႈ ႁဝ်းဢမ်ႇၶႂ်ႈႁၼ် ႁဝ်းဢမ်ႇၶႂ်ႈယိၼ်း ႁဝ်းသမ်ႉလႆႈယိၼ်းယူႇၵူႈဝၼ်းဝၼ်း၊ ႁဝ်းသမ်ႉလႆႈႁၼ်ယူႇၵူႈၶိင်ႇၶၢဝ်းယၢမ်း၊ ႁဝ်းသမ်ႉလႆႈဢုပ်ႇလႆႈလၢတ်ႈယူႇတိၵ်းတိၵ်းၵေႃႈ ပဵၼ်တုၵ်ႉၶယူႇၼႆဝႃႈၼႃႇ။ ဢၼ်ၼႆႉ ပုတ်ႉထၽြႃးပဵၼ်ၸဝ်ႈဝႃႈဝႆႉဝႃႈ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈဢတ်ႉတတိတ်ႉထိၼၼ်ႉ ဢၼ်လဵဝ်ၵၼ် ႁဵတ်းႁႂ်ႈႁဝ်းၵိူတ်ႇၵိူတ်ႇတၢႆတၢႆ ပဵၼ်ပဵၼ်လူႉလူႉ ဢမ်ႇသုတ်းဢမ်ႇသဵင်ႈ ဢီႈပွၵ်ႈၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႆ ၼႂ်းၵၢၼ်ပတိပတ်ႉတေႃႇၵႂႃႇ သင်ဝႃႈတၵႃႇၶဝ် ပွၵ်ႈၵႂႃႇၼႂ်းႁေႃၼႂ်းႁိူၼ်းၼႆၵေႃႈ မၼ်းတေမႃးလၢႆယၢင်ႇၼေႃႈ ၵဵဝ်ႇၵပ်းလွင်ႈသဵင် ဢၼ်တီႈႁဝ်းၶႂ်ႈယိၼ်းၼႆႉ ႁဝ်းဢမ်ႇပေႃးသူႈဝူၼ်ႉထိုင်မၼ်းၼႃႇ၊ မၼ်းဝႆးၼႃႇ။ ပေႃးထွမ်ႇၼႆႉ မၼ်းဝႆးၼႃႇ။ ယၢင်ႇသဵင်ဝႃႈ သဵင်ၵေႃႈလီ သင်ၵေႃႈလီ ႁဝ်းၶႂ်ႈယိၼ်းၼႆႉ မၼ်းဝႆးၼႃႇ။ ဢၼ်တီႈႁဝ်းဢမ်ႇၶႂ်ႈယိၼ်းၼႆႉ မၼ်းဢၢပ်ႈႁိုင် မၼ်းထိူင်းၼႃႇ။ မိူၼ်ႁဝ်းမႃးၼင်ႈႁၼ်တုၵ်ႉၶ ဢၢပ်ႈမၼ်းဢီႈသင် ၼင်ႈပေႃးတၢၼ်ႇၼႆႉ ၶိင်ႇယင်းပႆႇလႆႈတိူဝ်ႉၼႆ။ တီႈတႄႉမၼ်းၸႂ် ၸႂ်ႁဝ်းမႃးတိတ်းမၼ်းပူၼ်ႉၼႃႇ။ တႄႇဝႃႈ ပေႃးႁဝ်းလႆႈထွမ်ႇသဵင်တီႈဢၼ်မၼ်းလီထွမ်ႇၼႆႉ မၼ်းယင်းၵမ်းလဵဝ်ၵေႃႈ ပေႃးတၼ်းယဝ်ႉလႃႇၼႆ။ ဢၼ်ၼႆႉ ႁဝ်းတေၺႃးဢွၼ်တၢင်းဢႃႇ သဵင်။ ယႃႇပေႁႂ်ႈပိူၼ်ႈလႆႈဝႃႈ ဢေႃႈ ယွၼ်ႉမႄႈႁဝ်း မေးႁဝ်း ၽူဝ်ႁဝ်း ၵႂႃႇၶဝ်ႈတြႃးဝႃႈၼႆ 8-9 ဝၼ်းဝႃႈ ႁဵတ်းသင်ပွၵ်ႈမႃး သမ်ႉၶႂ်ႈႁၢႆႉလိူဝ်ၵဝ်ႇၼႆၼႆႉ ယႃႇပေႁႂ်ႈ မၼ်းၵႆႉမီးၼႃႇ။ တေႃးသၼႆႉ ထၢင်ႇဝႃႈ မၼ်းတေၶျေႃႉလူင်းၼႆ မၼ်းဢမ်ႇၸႂ်ႈၼႃႇ ၶႅၼ်းႁၢႆႉလိူဝ်ၵဝ်ႇ ယႃႇပေႁႂ်ႈပိူၼ်ႈလႆႈဝႃႈ မၼ်းၵႆႉပဵၼ်ၸိူင်ႉၼၼ်ၼႃႇ။ လေႃးၽသမ်ႉလၢႆလိူဝ်ၵဝ်ႇ တေႃးသသမ်ႉႁႅင်းလိူဝ်ၵဝ်ႇ တၢင်းၵိၼ်သမ်ႉၶႂ်ႈလိူဝ်ၵဝ်ႇ တင်းဢၼ်မၼ်းဢမ်ႇၸႂ်ႈၼႆႉ ယႃႇပေႁႂ်ႈလႆႈပဵၼ်ၼေႃႈ။ သဵင်တီႈႁဝ်းလႆႈယိၼ်းမႃးၼႆႉ မၼ်းတေၵႃႈထူပ်း တႄႇဝႃႈ ဢၼ်ပေႃးႁဝ်းမေႃႁူႉၸၵ်းတူၺ်းၼႆ သဵင်တီႈဢၼ်ႁဝ်းဢမ်ႇလႆႈ ႁဝ်းဢမ်ႇၶႂ်ႈယိၼ်းၼၼ်ႉၼႃႇ ဢၼ်ပိူၼ်ႈလႃႇႁဝ်းယူႇ မၼ်းဢမ်ႇပဵၼ်လႆႈၶႃႈ။ တႃႇပိူၼ်ႈတေမႃးလႃႇႁဝ်း တင်ႈတႄႇၸဝ်ႉတေႃႇထိုင်လႃႈၼႃႇ ယူႇယူႇ ပိူၼ်ႈတေမႃးလႃႇႁဝ်းၼႆႉ မၼ်းဢမ်ႇပဵၼ်လႆႈ။ ပေႃးၵူၼ်းၵေႃႉၼၼ်ႉၼႆႉ ယင်းလႃႇယူႇ တင်းဝၼ်းတင်းဝၼ်း မၼ်းပဵၼ်ၵူၼ်းယွင်ႇဢႃႈ မၼ်းဢမ်ႇၸႂ်ႈၵူၼ်းလီ။ မၼ်းပဵၼ်ၸိူင်ႉၼၼ်။ ၵူၼ်းတီႈပိူၼ်ႈတေမႃးယွင်ႈယေႃးႁဝ်းယူႇတိၵ်းတိၵ်း ထိုင်တင်းဝၼ်းၵေႃႈ မၼ်းဢမ်ႇပဵၼ်လႆႈၶႃႈ။ ပေႃးဝႃႈမၼ်းပဵၼ်ၵေႃႈ ပဵၼ်ၵူၼ်းယွင်ႇမိူၼ်ၵၼ်ၼႃႇ။ ႁဝ်းလူဝ်ႇ သဵင်တီႈဢၼ်ႁဝ်း ပိူၼ်ႈဝႃႈၶဝ်ႈမႃးၼႆႉ ပေႃးႁဝ်းယိၼ်းယဝ်ႉၼႆႉ တီႈဢၼ်ပိူၼ်ႈဝႃႈ ဢၼ်ႁဝ်းဢမ်ႇၶႂ်ႈထွမ်ႇ ႁဝ်းဢမ်ႇၶႂ်ႈယိၼ်းၼၼ်ႉၼႆႉ ႁဝ်းၵေႃႈပွႆႇဝၢင်း လဵဝ်မၼ်းၵေႃႈႁၢႆ ယႃႇပေၵႂႃႇသူၼ်ၸႂ်မၼ်း ယႃႇပေၵႂႃႇဝူၼ်ႉမၼ်းၼႆႉ ပေႃးယဝ်ႉမၼ်းၵေႃႈႁၢႆၵႂႃႇ မၼ်းတေတတ်းလႆႈ။ လိူဝ်ဢၼ်တီႈႁဝ်းဢမ်ႇၶႂ်ႈႁၼ်ၼၼ်ႉ ႁဝ်းသမ်ႉလႆႈႁၼ်ယူႇ ၵေႃႈပွႆႇပၢႆႈမၼ်းၼႆလႄႈ တေၵႂႃႇတူၺ်းမၼ်းႁဵတ်းသင်လႃႇ။ ၼႂ်းမိူဝ်ႈပေႃးႁဝ်းပၢႆႈမၼ်းလႆႈ ႁဝ်းဢမ်ႇတူၺ်းမၼ်းၵေႃႈယဝ်ႉၼႃႇ။ ဢၼ်ၼႆႉပဵၼ်ဝိထီးၵႄႈမၼ်း ပေႃးၵႂႃႇပၢႆႈမၼ်းၵေႃႈယဝ်ႉ။ ၵေႃႈၼႆႉ ဢၢႆၵိၼ်ႇလူမ်ၵေႃႈ တေဢမ်ႇၸိူၵ်ႈၼႆၵေႃႈ ယႃႇပေၵႂႃႇယူႇၸမ်မၼ်း ယူႇၵႆမၼ်းၼိတ်းၼိုင်ႈလႄႈ။ ဢၼ်မဵဝ်းလႂ် ဢၼ်ႁဝ်းၵိၼ်ယဝ်ႉ မၼ်းဢမ်ႇမႅၼ်ႈ ႁဝ်းၵေႃႈ ႁဝ်းယႃႇပေၶႂ်ႈၵိၼ်ယဝ်ႉ။ ႁဝ်းလူဝ်ႇမီးပိင်ႇၺႃႇၼၼ်ႉၼႃႇ။ ၼႂ်းၵၢၼ်တုမ်ႉတိူဝ်ႉႁဝ်းၵေႃႈလီ တႄႇတီႈလမ်ႇလွင်ႈမၼ်းတီႈသုတ်းၼၼ်ႉၼႆ ၵွပ်ႈပိူဝ်ႈဝႃႈ ဢၼ်တုၵ်ႉၶ ဢၼ်ဢမ်ႇၶႂ်ႈယိၼ်း ဢၼ်ဢမ်ႇၶႂ်ႈႁၼ် ဢၼ်ဢမ်ႇၶႂ်ႈလူမ် ဢၼ်ဢမ်ႇၶႂ်ႈလႅမ်ႉ ဢၼ်ဢမ်ႇၶႂ်ႈတိူဝ်ႉ ဢၼ်ဢမ်ႇၶႂ်ႈႁပ်ႉ ဢၼ်ၼႆႉ ပေႃးႁဝ်းမေႃမႃးဝူၼ်ႉၼႆလႄႈ မေႃပွႆႇဝၢင်းၼႆ မၼ်းတေပဵၼ်ထမ်း မၼ်းတေၺႃးၼႃႇ တၢင်းၼွၵ်ႈႁူၵ်း ပိူၼ်ႈႁွင်ႉသႆႈယႃႇတၼ တၢင်းၼွၵ်ႈႁူၵ်း တၢင်းၼႂ်းႁူၵ်း မၼ်းတေၺႃးလၢႆ။ ပေႃးႁဝ်းမေႃပွႆႇဝၢင်းလႆႈၼႆၵေႃႈ ႁဝ်းတေပေႉမၼ်းလႆႈ။ တႄႇမိူဝ်ႈလဵဝ်ၼႆႉ ဝၼ်းတေႃႇၵႂႃႇ မိူဝ်ႈဝၼ်းတႃႇမိူဝ်းၼႃႈ သင်ဝႃႈႁဝ်းမီးၸႂ်ၶႂ်ႈမႃးပတိပတ်ႉထႅင်ႈၼႆၵေႃႈ ၶဝ်ႈမႃးၼေႃႈ ၶဝ်ႈမႃးပတိပတ်ႉ။ ဢၼ်ႁဝ်းယူႇၸမ်ၸမ်တႄႉၵေႃႈ ၸဝ်ႈႁဝ်းတႄႉၵေႃႈ ပိုတ်ႇဝႆႉယူႇတလွတ်ႇ။ ဢၼ်ယူႇၸမ်ဝၢၼ်ႈၸမ်ၶူင်ၼႆႉၵေႃႈ မၼ်းဢမ်ႇပိတ်း ပေႃးႁဝ်းမီးဝေးလႃးဝၼ်းလႂ်ၼိုင်ႈပွၵ်ႈ မၼ်းတေမီးၶႃႈၼႃႇၼေႃႈ။ တွၼ်ႈၸဝ်ႉၼႆႉၵေႃႈ တင်ႈတႄႇ 4 မူင်းၸဝ်ႉ တေႃႇထိုင် 6 မူင်း ပေႃးပွၵ်ႈမႃး ယဝ်ႉၵေႃႈ 8 မူင်းထိုင် 10 မူင်း ဝၢႆးမူင်းထိုင်ဝၢႆး 3 တွၼ်ႈၶမ်ႈၵေႃႈ 6 မူင်းတေႃႇထိုင် 8 မူင်း မႃးၶိင်ႇလႂ်ၵေႃႈလႆႈ။ ပေႃးယူႇၸမ်ၼႆႉၵေႃႈ မႃးၶိင်ႇလႂ်ၼိုင်ႈပွၵ်ႈ တိုၼ်းပိုတ်ႇၵူႈၶိင်ႇၶၢဝ်းယၢမ်းဢႃႈ။ ပေႃးၶႂ်ႈမႃးပတိပတ်ႉၼႆၵေႃႈ မိူၼ်ယေႃးၵီႇတီႈၶဝ်မႃးပတိပတ်ႉ ၼႂ်းၶၢဝ်းတၢင်း 9 ဝၼ်းၼႆၵေႃႈ သင်ဝႃႈပေႃးၵႂႃႇႁိူၼ်းယဝ်ႉၼႆ ယႃႇႁႂ်ႈမၼ်းလူႉမၼ်းလႅဝ်။ ဢၼ်ႁဝ်းတေမႃးၶဝ်ႈပၢင်တြႃး ၼႂ်းၶၢဝ်း 9 ဝၼ်းၼႆႉၼႆ မိူၼ်ၼင်ႇႁဝ်းလူင်းႁိူဝ်းလမ်းလဵဝ်ၵၼ် မၼ်းယဝ်ႉတႄႉဝႃႈ ၵေႃႉလႂ်ႁတ်းၵေႃႈ မၼ်းတေထိုင်ၼိပ်ႉပၢၼ်ႇၼႆႉ။ ပေႃးႁဝ်းၼင်ႈမၢၼ်ႇမၢၼ်ႇ ဝေးလႃးလႂ်ဝေးလႃးၼၼ်ႉၼၼ်ႉ မိူၼ်ဝႃႈႁဝ်းၼင်ႈပုင်ႇမၢၼ်ႇ။ သင်ဝႃႈႁဝ်းၶႂ်ႈလႆႈတႄႉတႄႉၼႆ ၸဝ်ႈႁဝ်းၵေႃႈဝႃႈမႃးယူႇ မိူဝ်ႈတီႈပူၼ်ႉမႃး မိူဝ်ႈ 2-3 ဝၼ်းၼၼ်ႉ ၼႂ်းတူဝ်ထူပ်းၸဝ်ႈၼၼ်ႉ ထႃႈဝႃႈၶႂ်ႈလႆႈတႄႉတႄႉ ၼႂ်းၶၢဝ်းတၢင်း 3 ဝၼ်း ႁႂ်ႈၸႂ်ၼိမ်ၵွၼ်ႇ။ ပေႃးဝႃႈၼႂ်းၶၢဝ်းတၢင်း 3 ဝၼ်းၼႆႉ မၼ်းတေႁၼ်တုၵ်ႉၶဢၼ်လဵဝ် မၼ်းတေဢမ်ႇၸႂ်ၽူင်ႉပိဝ် မၼ်းဢမ်ႇၵႂႃႇဝူၼ်ႉလွင်ႈလုၵ်ႈလွင်ႈလၢၼ်လွင်ႈသင်။ ပေႃးမိူဝ်ႈၼၼ်ႉမႃးၼႆ ပေႃးႁဝ်းတေသူႈ ႁဝ်းသူႈ ပေႃးသူႈၼႆႉ သူႈမိူဝ်ႈၶမ်ႈ၊ မိူဝ်ႈၶမ်ႈၼႆႉ ႁဝ်းဢမ်ႇပေႃးမီးတၢင်းမႆႈတၢင်းႁူင်ႇသင်။ ပေႃးႁဝ်းသူႈတွၼ်ႈၸဝ်ႉၼႆႉ ႁဝ်းသမ်ႉလူဝ်ႇၵိၼ်ၶဝ်ႈ လူဝ်ႇၵိၼ်ၼမ်ႉ။ ပေႃးတွၼ်ႈၶိုၼ်းၵေႃႈမိူၼ်ၵၼ်ၼႃႇ၊ ပေႃးတွၼ်ႈၵၢင်ဝၼ်းသမ်ႉလူဝ်ႇဢၢပ်ႇၼမ်ႉၼႆ ၸႂ်မၼ်းၵေႃႈတိတ်းယူႇတိၵ်းတိၵ်းဢႃႈ။ ပေႃးဝႃႈပၢႆးၶမ်ႈၼႆႉ မၼ်းထၢင်ႇႁႃၶႂ်ႈၼင်ႈတေႃႇထိုင်ၼႃႇရီ 12 ၵေႃႈ ဢမ်ႇမီးၽႂ်ဝႃႈသင်ၶႃႈ။ တီႈၶႃႈလႆႈပတိပတ်ႉမႃးတႄႉၵေႃႈ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃး 3 ဝၼ်းတဵမ်ယဝ်ႉၼႆ ပေႃးဝၼ်းထူၼ်ႈသီႇ တေႃႇထိုင်ဝၼ်းသုတ်းထၢႆႉ ပေႃးဝႃႈဝၼ်းထူၼ်ႈသီႇၼႆႉ ႁဝ်းၵႆႉသူႈ 3 ၸူဝ်ႈမူင်းၼႆၵေႃႈ ပေႃးဝၼ်းထူၼ်ႈႁႃႈ သမ်ႉၽိူမ်ႈၶိုၼ်ႈ 4 ၸူဝ်ႈမူင်း၊ ဝၼ်းထူၼ်ႈႁူၵ်းၵေႃႈ 5 ၸူဝ်ႈမူင်း၊ ဝၼ်းထူၼ်ႈၸဵတ်းၵေႃႈ 6 ၸူဝ်ႈမူင်းၼႆႉ ၽိူမ်ႈၶိုၼ်ႈတိၵ်းတိၵ်းဢႃႈ။ ပေႃးယွမ်းၼႆႉ ဢမ်ႇလႆႈ။ ၸိူင်ႉၼၼ်တႄႉ လႆႈၼႄႈၼွၼ်းဢႃႈ လပ်ႉလွင်း တိုၼ်းလႆႈၼႄႈၼွၼ်းဢႃႈ။ သၢၵ်ႈသေႇမၼ်းၵေႃႈ မီးဝႆႉဢဝ် မိူဝ်ႈလဵဝ် တီႈမႄႈသၢႆ ဢၼ်ႁဵတ်းၸွမ်းၼႆႉ လႆႈၵႂႃႇၵေႃႉၼိုင်ႈဢႃႈ။ လႆႈၼႄႈၼွၼ်းဢႃႈ။ ပေႃးပဵၼ်ၸိူင်ႉၼၼ်ၼႆၼႆႉ တႄႇႁဝ်းလူဝ်ႇလႆႈတွင်းဝႃႈ မိူဝ်ႈႁဝ်းသူႈၼႆႉ ႁဝ်းသူႈၶိင်ႇလႂ် ႁဝ်းလူဝ်ႇသူႈၶိင်ႇၼၼ်ႉ။ ပေႃးႁဝ်းၵႆႉသူႈတွၼ်ႈလႃႈ ႁဝ်းသူႈတွၼ်ႈလႃႈ တိုၼ်းလႆႈၼႄႈၼွၼ်း။ ပေႃးဢမ်ႇၸႂ်ႈၼႆၼႆႉ ပၢႆးၶမ်ႈႁဝ်းၵေႃႈသူႈ တိုၼ်ႇၸဝ်ႉမႃးၵေႃႈ သမ်ႉလူဝ်ႇသူႈၼႆႉ မၼ်းထီႇၵၼ်ပူၼ်ႉ။ ပေႃးထီႇၵၼ်ပူၼ်ႉၼႆႉ သုၶၽၢပ်ႈ ရၢင်ႈၵၢႆႁဝ်းၼႆႉ ဢဝ်ဢမ်ႇလႆႈ။ ၶႃႈၼႆႉ သူႈသူႈ တေႃႇထိုင်ပေႃးၶႆႈသႂ်ႇ ၼၢဝ်သႂ်ႇ ယႃႇပေၵူဝ် မၼ်းတၢႆ။ မိူၼ်ဝႃႈၼၼ်ၼႃႇ ပေႃးဝႃႈထမ်းမၼ်းလႆႈၼႆႉ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁႃႈႁူဝ် ၵူဝ်ဢမ်ႇမီး ၶီႈဢမ်ႇၸပ်း လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ယၢၼ်ႇသႂ်လႅင်း။ ပေႃးၵၢဝ်ႇၶဝ်ႈ ပေႃးဝႃႈၶဝ်ႈၵႂႃႇပဵၼ်ယဝ်ႉၼႆၼႆႉ မၼ်းပဵၼ်သၽႃႇဝႃႉ ဢၼတ်ႉတ မၼ်းမူတ်းဢႃႈ။ ဢၼ်တီႈႁဝ်းဝႃႈ ဢၼတ်ႉတ ဢၼတ်ႉတၼႆႉ မၢင်ပွၵ်ႈ ဢၼတ်ႉတပဵၼ်ၸိူင်ႉ ႁဝ်းၵေႃႈဢမ်ႇပွင်ႇ ႁဝ်းၵေႃႈဢမ်ႇႁူႉ။ တႄႇဝႃႈ ပေႃးမၼ်းလႆႈတႄႉတႄႉၼႆႉ မၼ်းတိုၼ်းၵိူတ်ႇၶိုၼ်ႈမႃးႁင်းၵူၺ်းဢႃႈ။ ၶႂ်ႈၵႂႃႇဝူၼ်ႉသင်ၵေႃႈဝူၼ်ႉဢႃႈ မၼ်းတိုၼ်းပဵၼ်ဢၼတ်ႉတ ဢၼ်ၼိုင်ႈဢၼ်လဵဝ်ၵူၺ်း။ မၼ်းၶႅမ်ႉၼႃႇ တၢင်းပျေႃႇမၼ်းၼႆႉ ၼေႃႈ။ တၢင်းပႅပ်ႇၵူၼ်းႁဝ်းၼႆႉ မၼ်းမီးယူႇ ၼိုင်ႈ မိူဝ်ႈပဵၼ်လုၵ်ႈဢွၼ်ႇ ပဵၼ်သင်လွင်း၊ သွင် ပေႃးႁဝ်းၵႆႉတိတ်းၶုၵ်း တိတ်းၶွၵ်ႈမႃးၼႆ ဢွၵ်ႇမႃး ဢၼ်ၼၼ်ႉပႅပ်ႇၼႃႇ။ သၢမ် မိူဝ်ႈၵိၼ်ၶႅၵ်ႇတႅင်ႇငၢၼ်း ဢၼ်ၼႆႉ ၵူၼ်းၸၢႆးၼႆႉ သၢမ်ယၢင်ႇၼႆႉ ပေႃးမီးယူႇၼႂ်းမိူင်းႁဝ်းၼႃႇ။ တႄႇဝႃႈ ဢၼ်ၵၢၼ်တီႈလႆႈထမ်းၼႆႉ မၼ်းပႅပ်ႇလိူဝ်ၼၼ်ႉတႄႉတႄႉ။ ၼႂ်းလူၵ်ႈၵမ်ႇၽႃႇၼႆႉ ပိူၼ်ႈမႃးႁႂ်ႈႁဝ်းပဵၼ်ၸဝ်ႈလူၵ်ႈ ဢဝ်ငိုၼ်းမႃးလူႇပၼ်ႁဝ်း ပဵၼ်ႁဵင်လၢၼ်ႉ မိုၼ်ႇလၢၼ်ႉၵေႃႈ ဢမ်ႇသေလႆႈ။ ပႅပ်ႇၼႆႉ ႁႃတီႈဝႃႈ မၼ်းဢမ်ႇမီးဢႃႈ၊ မၼ်းဢမ်ႇမီးယၢင်ႇတႃႇတေတႅၵ်ႈဢႃႈ။ ဢၼ်ၼႆႉ ၼႂ်းဝိထီၵၢၼ်ဝႃႈ တေႃႇၵႂႃႇၼႆႉ သင်ဝႃႈ တၵႃႇၶဝ် ၶႂ်ႈဢွၵ်ႇမုၼ်းပူၼ်ႉလွတ်ႈတႄႉ ၶႂ်ႈလႆႈတႄႉ ႁဵတ်း ပေႃးဝႃႈႁဵတ်းယဝ်ႉၼႆ ႁဝ်းပွၵ်ႈၵႂႃႇႁိူၼ်းၼႆၵေႃႈ တီႈၵေႇသုတ်းမၼ်းၼႆႉ ယႃႇပေႁႂ်ႈမၼ်းယွမ်းသွင်ပွၵ်ႈ။ ၵၢင်ၼႂ်ၸဝ်ႉ ယဝ်ႉၵေႃႈပႆၶမ်ႈ ယဝ်ႉၵေႃႈယႃႇပေၵိၼ်ၶဝ်ႈလၢႆ။ သင်ဝႃႈဢူတ်းဢမ်ႇလႆႈလႃးလႃး တွၼ်ႈၸဝ်ႉၵေႃႈ ၵိၼ်ဢီႈသင်ဢွၼ်ႇဢွၼ်ႇဢိတ်းဢိတ်းၵႂႃႇၵွၼ်ႇ။ ၵၢင်ဝၼ်းၵေႃႈ ၵိၼ်တဵမ်ထီႈ မၼ်းဢမ်ႇယၢၵ်ႇၶႃႈ။ ၶႃႈလႆႈၽိုၵ်းမႃး 4 ပီ ဢမ်ႇယၢၵ်ႇ။ ပေႃးပဵၼ်ၸိူင်ႉၼၼ်ၼႆ ပေႃးႁဝ်းၵိၼ်ၵၢင်ၶမ်ႈၵေႃႈၵိၼ် ဝၼ်းၼိုင်ႈၵိၼ်ပဵၼ်သွင်သၢမ်တႃႇၼႆ ပေႃးတိုၼ်ႇၸဝ်ႉ မၼ်းဢမ်ႇၶႂ်ႈတိုၼ်ႇၶႃႈ၊ မၼ်းၶႂ်ႈလပ်းတိၵ်းတိၵ်းဢႃႈ၊ မၼ်းၶီႈၶၢၼ်ႉ။ ဢၼ်ပုတ်ႉထၽြႃးပဵၼ်ၸဝ်ႈ ဢၼ်ဝႃႈႁႂ်ႈၵိၼ်တႃႇလဵဝ်ၼႆႉၵေႃႈ ပိူဝ်ႈဝႃႈ မၼ်းလူဝ်ႇပတိပတ်ႉၼႃႇ၊ ပေႃးၵိၼ်လၢႆပူၼ်ႉတီႈ မိူဝ်ႈဢွၼ်တၢင်းသုတ်း မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈၼႆႉ ၵိၼ်ဝၼ်းလႆႈသီႇတႃႇၵၼ်ၼႃႇ။ ၵေႃႈၼႆလႄႈ ဝိၼႆးမၼ်းၵိူတ်ႇၶိုၼ်ႈမႃးၸိူင်ႉႁိုဝ်ၼႆ သမ်ႉမီးၸဝ်ႈၵေႃႈယွၼ်းဝႃႈ ၶႂ်ႈၵိၼ်ဝၼ်းလႆႈႁႃႈတႃႇ။ ၵၢင်ၶမ်ႈၵၢင်ၶိုၼ်းၵေႃႈ ယွၼ်းမၼ်းတီႈတီႈၵမ်းၼႆႉ မိူဝ်ႈပိူၼ်ႈလပ်းပိူၼ်ႈၼွၼ်းၵေႃႈ မၼ်းဢၼ်တရၢႆးၼေႃႈ။ ပိူၼ်ႈၵေႃႈႁဵတ်းၵႂႃႇႁဵတ်းမႃး ပုတ်ႉထၽြႃးပဵၼ်ၸဝ်ႈ ယွၼ်းမႃးႁႂ်ႈၵိၼ်သွင်တႃႇ။ ထၢင်ႇဝႃႈတေလႆႈၵိၼ်ႁႃႈတႃႇ သမ်ႉလႆႈၵိၼ်သွင်တႃႇၼႆ။ ပုတ်ႉထၽြႃးပဵၼ်ၸဝ်ႈ ႁၼ်ထိုင်ဝႃႈ ပေႃးၵၢင်ၶမ်ႈၵၢင်ၶိုၼ်း ပေႃးပဵၼ်ၼၢင်းယိင်းတႄႉ ပေႃးၵႂႃႇႁႃလွင်းသွမ်းၼႆ မၼ်းပဵၼ်ဢၼ်တရၢႆးတေႃႇၶဝ်ၸဝ်ႈ။ ပဵၼ်ၵူၼ်းၸၢႆးၵေႃႈမိူၼ်ၵၼ်ၼႃႇ ပေႃးၵႂႃႇလွင်းသွမ်းၸိူင်ႉၼႆ ၵူဝ်ပိူၼ်ႈၸၢင်ႈထုပ်ႉၸၢင်ႈပေႃႉ ပေႃးဝႃႈ မိတ်ႉသႃႇတိတ်ႉထိမၼ်းလၢႆၼႃႇ။ ပၢၼ်ၽြႃးပဵၼ်ၸဝ်ႈၵေႃႈ ၵူၼ်းဢၼ်ယုမ်ႇယမ်ပုတ်ႉထသႃႇသၼႃႇၵေႃႈလၢႆလူး။ ၽြႃးပဵၼ်ၸဝ်ႈၸင်ႇတေဝႃႈ ထႃႈဝႃႈပူၼ်ႉထဵင်ဝၼ်းၵၼ်ၼႆ ဢမ်ႇလူဝ်ႇၵိၼ်ၼႃႇ။ ၵိၼ်ၵေႃႈၵိၼ်တွၼ်ႈၸဝ်ႉဢေႃႈ ယဝ်ႉၵေႃႈတွၼ်ႈၵၢင်ဝၼ်းၼႆႉၵေႃႈပေႃးၼႆႉ မၼ်းပဵၼ်ၸိူင်ႉၼၼ်။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ႁႂ်ႈႁဝ်းလႆႈႁူႉလႆႈႁၼ်ဝႆႉၼေႃႈ။ ၵဵဝ်ႇၵပ်းဝႃႈ ၼႂ်းၶၢဝ်းတၢင်းတီႈႁဝ်းဢထိထၢၼ်ႇၼၼ်ႉ 2 ၸူဝ်ႈမူင်းၵေႃႈလီ ဢၼ်ႁဝ်းလႆႈဢမ်ႇလႆႈၼႆႉ မၼ်းဢမ်ႇဢယေးယႂ်ႇ။ ပေႃးႁဝ်းဢထိထၢၼ်ႇၼႂ်းၶၢဝ်းတၢင်း 2 မူင်းၼႆႉ ယႃႇပေၽိုၼ်ႉ ယႃႇပေၼိုင်ၼေႃႈ။ ဢၼ်လႆႈဢမ်ႇလႆႈၼႆႉ မၼ်းဢမ်ႇသမ်ၶၼ်း မၼ်းဢမ်ႇဢယေးယႂ်ႇ။ ဢၼ်ၼၼ်ႉ မၼ်းပဵၼ်ၽွၼ်းလီ မၼ်းပဵၼ်ၼမ်ႉမျၢတ်ႈႁဝ်း။ ပိူၼ်ႈႁွင်ႉဝႃႈ မျၢတ်ႈၵေႃႈ ယႃႇပေႁႂ်ႈသုမ်းတိုၼ်း ႁႂ်ႈမၼ်းလႆႈ။ ပေႃးဝႃႈမၼ်းပူၼ်ႉလႆႈၵေႃႈ ၶႅၼ်းလီ ၶႅၼ်းၶႅမ်ႉ ႁႃတီႈဝႃႈမၼ်းဢမ်ႇမီး။ ၵေႃႈၼႆ ပေႃးႁဝ်းပွၵ်ႈၵႂႃႇႁိူၼ်းယဝ်ႉၼႆ ဝၼ်းလႂ်သွင်ပွၵ်ႈၼႆႉ မၼ်းမိူၼ်ဝႃႈ ၵိလေႇသႃႇၼႆႉ မၼ်းမီးယူႇသၢမ်တူဝ်။ ၼိုင်ႈ ဢၼ်တီႈႁဝ်းမႃးၶဝ်ႈတႄႉတႄႉၼႆႉ ၶဝ်ႈပၢင်တြႃးၼႆႉ မၼ်းလူဝ်ႇၶႃႈပႅတ်ႈယဝ်ႉ။ ပေႃးႁဝ်းယူႇၵေႃႉလဵဝ်ၼႆႉ မၼ်းမေႃလိင်ႉ၊ ပေႃးဢမ်ႇမီးၵေႃႉမီးၵူႈၼႆႉ ယူႇဢမ်ႇလႆႈ ႁဵတ်းဢမ်ႇလႆႈ။ ယဝ်ႉၵေႃႈ ပေႃးႁဝ်းမႃးယူႇတႄႉ ႁဝ်းမႃးႁဵတ်းတႄႉ ပေႃးဝႃႈမၼ်းဢမ်ႇမီးၵေႃႉၼင်ႈၼႆၵေႃႈ ပေႃးႁဝ်းၶႂ်ႈလႆႈတႄႉတႄႉ ယႃႇပေၵႂႃႇသူၼ်ၸႂ်ပိူၼ်ႈ။ ပေႃးထၢတ်ႈတြႃးမၼ်းၶဝ်ႈၼႆႉ ၼင်ႈတိၵ်းတိၵ်း၊ ႁဝ်းၶႂ်ႈၼင်ႈၵႃႈႁိုဝ် ၽႂ်ဢမ်ႇမႃးဝႃႈသင်ႁဝ်း။ ပေႃးၶႂ်ႈလႆႈတႄႉတႄႉ တိုၼ်းလႆႈၼႄႈၼွၼ်းၼႃႇ။ ၼႂ်းၵိလေႇသႃႇၼႆႉ ဢၼ်ၼႆႉ ပေႃးဢၼ်ႁဝ်းမႃးၶဝ်ႈပၢင်တြႃးၼႆႉ မၢႆၶႂၢမ်းဝႃႈ ပေႃးႁဝ်းႁတ်း ႁဝ်းတေလႆႈၶႃႈႁၢၵ်ႈႁူဝ် ဢတ်ႉတတိတ်ႉထိ ႁိုဝ်ဝႃႈ ၵိလေႇသႃႇတၢႆပႅတ်ႈ။ ၵေႃႈၼႆ ၵိလေႇထူၼ်ႈသွင်ၼႆႉ ပေႃးႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းယဝ်ႉ ဝၼ်းလႂ်သွင်ပွၵ်ႈ ဢၼ်ၼႆႉ မိူၼ်ဝႃႈႁဝ်းၶူင်ႇမၼ်းဝႆႉ။ ပိူၼ်ႈႁွင်ႉဝႃႈႁဝ်း ၵႂၢမ်းတၢင်းၼႆႉ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၶူင်ႇၼႆႉ ၶူင်ႇဝႆႉ။ မိူၼ်ဝႃႈ ၶၢႆႉၶၢႆႉဝႃႈ ဢၼ်ႁဝ်းမႃးၸူႉၵၼ်ၼႆႉ မိူၼ်ဝႃႈႁဝ်းဢဝ်မိတ်ႈတႃႇတေႁႅမ်မၼ်း။ ၵေႃႈၼႆ ဢၼ်ႁဝ်းတီႈႁဝ်းပွၵ်ႈၵႂႃႇႁိူၼ်း ႁဝ်းလႆႈယူႇဝၼ်းလႂ်သွင်ပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၵေႃႈလီ 3 ၸူဝ်ႈမူင်းၵေႃႈလီ မိူၼ်ဝႃႈႁဝ်းၶုမ်းမၼ်းလႆႈဢႃႈ။ ႁဝ်းၶုမ်းမၼ်းလႆႈ။ ၵေႃႈၼႆ ပေႃးဢၼ်ႁဝ်းႁဵၼ်းႁူႉၼႂ်းၼင်သိုဝ်ၵူၺ်းတႄႉ ဢၼ်ပိူၼ်ႈဝႃႈ မႃးဝႃႈမႃးလၢတ်ႈၼႆႉ မိူၼ်ၽယႃးယၢမ်းတႃႇတေႁဵၼ်းႁူႉၵူၺ်း၊ တႃႇမၼ်းတေၶႃႈၵိလေႇ ႁိုဝ်ဝႃႈတေသင်ႇ ႁိုဝ်ဝႃႈတေႁႄႉမၼ်းဝႆႉၼႆႉ ဢမ်ႇလႆႈ။ ပေႃးပဵၼ်ၸိူင်ႉၼၼ်ၼႆ ဝိထီတႃႇတေႁႂ်ႈမၼ်းၸရိူၼ်းငွၵ်ႈငၢမ်း ႁိုဝ်ဝႃႈႁႂ်ႈမၼ်းၽတ်ႉထၼႃးၵႂႃႇတၢင်းၼႃႈ ႁႂ်ႈမၼ်းမီးၵၢၼ်ၵၢဝ်ႈၼႃႈၵႂႃႇတၢင်းၼႃႈ ၸိူင်ႉႁိုဝ်ၼႆၼႆႉ ပေႃးႁဝ်းၼင်ႈၵေႃႉလဵဝ် မၼ်းမိူၼ်ၼမ်ႉၵႄး တႃႇတေလႆၶဝ်ႈၼမ်ႉမႄႈၼႆႉယၢပ်ႇ။ ပေႃးႁဝ်းမႃးၼင်ႈၸွမ်းၵၼ် မိူၼ်ၼမ်ႉမႄႈ တႃႇတေလႆၶဝ်ႈၼမ်ႉမႁႃႇသမုတ်ႉၼႆႉ ဝႆးၼႃႇ။ ၼႂ်းၼိပ်ႉပၢၼ်ႇၼႆႉ မၼ်းယင်းတိုၵ်ႉတူဝ်ႈၵူၼ်းလၢႆယူႇ၊ မၼ်းပႆႇႁၢမ်းတိူဝ်ႉ၊ မၼ်းမိူၼ်ၼမ်ႉပၢင်ႇလၢႆႇဢႃႈ။ ၽူၼ်ၶႂ်ႈတူၵ်းယူႇ 100 ဝၼ်း ၶႂ်ႈတူၵ်းပဵၼ်ပီပီ ဝႃႈၼမ်ႉပၢင်ႇလၢႆႇလူၼ်ႉၽင်ႇၼႆႉ ဢမ်ႇမီး။ ၼမ်ႉပၢင်ႇလၢႆႇလူၼ်ႉၽင်ႇၼႆႉ ဢမ်ႇမီး။ ၼိပ်ႉပၢၼ်ႇၵေႃႈမိူၼ်ၵၼ်ၼႃႇ၊ တိုၵ်ႉႁပ်ႉဢဝ်ပၵတိသႃႇဝၵယူႇ။ ယႃႇပေၵူဝ်ဝႃႈ မၼ်းဢမ်ႇမီးတီႈယူႇယဝ်ႉ ၼိပ်ႉပၢၼ်ႇၼႆႉ ယႃႇပေၵူဝ်။ တိုၵ်ႉမီးလၢႆယူႇ။ ယႃႇပေၵူဝ်မၼ်း။ ၼမ်ႉလွင်ႈဝူၼ်ႉၼႆႉၼေႃႈ၊ ၼမ်ႉတီႈမၼ်းလႆၸွမ်းၼမ်ႉၵႄးၼမ်ႉမႄႈၼႆႉ မၼ်းၶွင်ဝူၺ်ႇၶွင်ၸႃႉၶွင်ႁၢင်ႈဢႃႈ။ ပေႃးဝႃႈလႆၶဝ်ႈၼမ်ႉပၢင်ႇလၢႆႇၼႆႉ သႂ်မူတ်းဢႃႈ။ ၼိပ်ႉပၢၼ်ႇၵေႃႈမိူၼ်ၵၼ်ဢႃႈ။ ၽႂ်ၶႂ်ႈႁဵတ်းႁၢႆႉႁဵတ်းၸႃႉၸိူင်ႉႁိုဝ်ၵေႃႈယဝ်ႉဢႃႈ ၼႃႈ။ ၶႂ်ႈႁဵတ်းသင်ၵေႃႈယဝ်ႉ ပေႃးႁဝ်းဢမ်ႇၵႂႃႇၽိတ်းၼႂ်းဢၼၼ်ႇတရိယၵမ်ႇၼႂ်းႁႃႈယၢင်ႇ ႁဝ်းဢမ်ႇလႆႈဢဝ်ၽႃႇတိၼ်ၽြႃးဢွၵ်ႇလိူတ်ႈ ဢမ်ႇလႆႈၶႃႈရႁၼ်းတႃႇ ယဝ်ႉၵေႃႈ ဢမ်ႇလႆႈႁႂ်ႈသင်ႇၶႃႇတႅၵ်ႇပဵၼ်သွင် ဢမ်ႇလႆႈၶႃႈပေႃႈႁႅမ်မႄႈ ဢမ်ႇလႆႈၽိတ်းတိူဝ်ႉဢရိယႃႇတီႈလႂ်တႄႉ မၼ်းတိုၼ်းလႆႈ တေႃႇဢူတ်းတုၵ်ႉၶၵူၺ်း။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ႁႂ်ႈလီတႄႉ သင်ဝႃႈႁဝ်းမီးတႆးၵေႃႉတႆးသဵဝ်ႇ သၢမ်ၵေႃႉ ႁႃႈၵေႃႉ ၸဵတ်းၵေႃႉၵေႃႈလီ ထႃႈဝႃႈႁဝ်း ၵႃႈႁဝ်းပတိပတ်ႉယဝ်ႉၼႆ ႁဝ်းၵႆႉလႆႈ ပွၵ်ႈလႂ် 2 ၸူဝ်ႈမူင်း ႁဝ်းႁဵတ်းလႆႈယဝ်ႉၼႆ ၵမ်းၼႆႉယူႇယူႇၼႆႉ မၼ်းထိုင်ဢႃႈ ၵမ်းၼႆႉ ၸူဝ်ႈမူင်းၶိုင်ႈ ယဝ်ႉ ယွမ်းလူင်း ယွမ်းလူင်း မၼ်းဢမ်ႇၸႂ်ႈၼႆ မၼ်းလူဝ်ႇထူဝ်းၵၼ် လူဝ်ႇႁွင်ႉၵၼ်မႃးပတိပတ်ႉ။ ပေႃးပဵၼ်ၸိူင်ႉၼၼ်ၼႆ မၼ်းဢမ်ႇမီးသိူမ်ႇၶႃႈ။ ၶႃႈၶဝ်ၼႆႉ ႁဵတ်းၵၼ်ၸိူင်ႉၼၼ်ၶႃႈ။ ဢေႃႈ တီႈမႄႈသၢႆၼႆႉ မႄႈသၢႆၼႆႉ ႁဵတ်းၵၼ်ၸိူင်ႉၼၼ်။ ပေႃးၼႂ်းဝၢၼ်ႇၼႆၵေႃႈ မၼ်းၼွၼ်း ဢမ်ႇၸမ်ပဵၼ်တွင်ႈဝႃႈ ၼွၼ်းတီႈဝတ်ႉ။ မၢင်ပွၵ်ႈ ၼွၼ်းတီႈဝတ်ႉၼႆႉ မၼ်းယုင်ႈၼႃႇ။ ၼွၼ်းတီႈဝတ်ႉ ဢၼ်ၵမ်းလူဝ်ႇသူတ်ႇဝႃႈ ၵမ်းလူဝ်ႇၶေႃဝႃႈ ၵမ်းလူဝ်ႇယွမ်း မၼ်းသုၵ်ႉသၵ်ႉၼႃႇ။ ၶႃႈၶဝ်ၵေႃႈ မႃးတီႈႁိူၼ်းၼႆၵေႃႈ မႃးႁဵတ်းတီႈႁိူၼ်းၼႆႉ 2 ၶိုၼ်းၼၼ်ႉၼႃႇ ၵေႃႈႁဵတ်းမိူၼ်ပိူင်ၼႆႉၼႃႇ။ တႄႇဝႃႈ ပေႃးတွၼ်ႈဝၢႆး ၶႃႈၶဝ် 3 ၸူဝ်ႈမူင်း တွၼ်ႈၶမ်ႈၼႆႉ 3 ၸူဝ်ႈမူင်း ဝၼ်းၼႆႉ 10 ၸူဝ်ႈမူင်း။ တႄႇဝႃႈ ႁဝ်းဢမ်ႇတွင်ႈႁဵတ်းၶၼၢတ်ႇၼၼ်ႉၵေႃႈလႆႈ ပေႃးဝႃႈဢမ်ႇႁတ်း ပေႃးႁတ်းတႄႉၵေႃႈ ႁဵတ်းၶႅၼ်းလီ ၼင်ႈတေႃႇထိုင်မိူင်းလႅင်း တေႃႇထိုင်ပေႃးၸဝ်ႉ ၶႅၼ်းလီၼေႃႈ။ ပုတ်ႉထၽြႃးပဵၼ်ၸဝ်ႈၵေႃႈ မၼ်းၸဝ်ႈၼင်ႈတင်ႈတႄႇမိူဝ်ႈႁူဝ်ၶမ်ႈ တေႃႇထိုင်မိူင်းလႅင်း တေလႆႈပဵၼ်ပုတ်ႉထၽြႃးပဵၼ်ၸဝ်ႈလူး။ ဢမ်ႇၸႂ်ႈဝႃႈ ၼင်ႈၼႃးထီးၼၼ်ႉလႆႈ မၼ်းဢမ်ႇလႆႈၶႃႈ။ တေႃႇပေႃးဝုၼ် တူဝ်ယၢင်ႇႁဝ်းၵေႃႈ ပေႃးဝုၼ်ၵေႃႈ ႁဵတ်းၸိူင်ႉၼၼ် ၼင်ႈတေႃႇထိုင် ၼႃႈတီႈၶမ်ႈ တေႃႇထိုင်မိူင်းလႅင်းဢႃႈ ၸင်ႇတေယဝ်ႉ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ႁႂ်ႈႁဝ်းႁဵၼ်းႁူႉ ႁႂ်ႈႁဝ်းပတိပတ်ႉ ၶိုၼ်းၼႆႉ မၼ်းပဵၼ်ၶိုၼ်းသုတ်းထၢႆႉၼႆၵေႃႈ ယႃႇပေႁဝ်းပွၵ်ႈၵႂႃႇ ယႃႇပေႁဝ်းသုတ်းထၢႆႉ ပေႃးဝႃႈ ဝၼ်းတႃႇမိူဝ်းၼႃႈၵႂႃႇ ၼႂ်းၶၢဝ်းတၢင်း 100 ပီဢႃႈ ႁဝ်းၵေႃႈဢမ်ႇၸိူဝ်းၵၼ်ယဝ်ႉ တၢႆမူတ်းယဝ်ႉဢႃႈ မၼ်းဢမ်ႇမီးၽႂ်ဢႃႈ။ ၵေႃႉလႂ်ၵေႃႉၼၼ်ႉ မၼ်းတႃႇတေမႃးထူပ်းမႃးၺႃးၵၼ်ၼႆႉ ဢမ်ႇမီးဢႃႈ ပဵၼ်ၽဝ်ပဵၼ်ၾႆးၵၼ်မူတ်းယဝ်ႉ။ ႁဝ်းဢမ်ႇႁူႉ မိူဝ်ႈၽုၵ်ႈႁဝ်းတေတၢႆ မိူဝ်ႈႁိုဝ်းႁဝ်းတေတၢႆ လိူၼ်ၼႃႈပီၼႃႈၸၢတ်ႈၼႃႈ ႁဝ်းတေတၢႆ ႁဝ်းဢမ်ႇႁူႉ။ တႄႇဢၼ်လမ်ႇလွင်ႈမၼ်းတႄႉတႄႉ ႁဝ်းပွၵ်ႈၵႂႃႇ ႁဝ်းယႃႇပေလူင် ယႃႇပေလိုမ်း ယႃႇပေလိုမ်းဢၼတ်ႉတ။ တုၵ်ႉၶတီႈမၼ်းၵိူတ်ႇၶိုၼ်ႈမႃး ဢၼတ်ႉတ၊ ဢီႈသင်ၵိူတ်ႇၶိုၼ်ႈမႃး ဢၼတ်ႉတ။ ယႃႇပေဝႃႈဢွၵ်ႇသူပ်းဢိူဝ်ႈ ဝႃႈတီႈၸႂ်ၵူၺ်း။ ၵမ်းဢၼတ်ႉတ ပိုတ်ႇၽတူ ပိုတ်ႇၽတူႁိူၼ်းဢမ်ႇလႆႈဢႃႈၼေႃႈ။ ၵမ်းရုပ်ႈၼၢမ်ႇၼႆႉ ပိုတ်ႇၽတူႁိူၼ်းဢမ်ႇလႆႈ။ ႁဝ်းလူဝ်ႇလႆႈႁူႉၼႂ်းၸႂ်ႁဝ်းၵူၺ်း။ ဢေႃႈ မၼ်းၵိူတ်ႇၶိုၼ်ႈမႃး မၼ်းတုၵ်ႉ ဢေႃႈ ဝႃႈဢမ်ႇလႆႈၼေႃႈ ဢၼတ်ႉတ။ ပေႃးမၼ်းလိူဝ်ၸႂ်လိူဝ်ႁႅင်းတႄႉတႄႉ မၼ်းဢမ်ႇလႆႈလႃးလႃးၼႆၵေႃႈ ႁဝ်းၵေႃႈလူဝ်ႇလႄႇတူဝ်ၸဝ်ႈၵဝ်ႇႁဝ်းၼၼ်ႉၼႃႇ။ ႁဝ်းလူဝ်ႇမီးပိင်ႇၺႃႇ။ ပေႃးဝႃႈမၼ်းၶၢဝ်းၼႆႉ မၼ်းၶၢဝ်းၵတ်းၼႃႇ ၶၢဝ်းၵတ်းၼႃႇၼႆၵေႃႈ ႁဝ်းလူဝ်ႇႁႃၼုင်ႈသိူဝ်ႈၼႃ သႂ်ႇထူင်တိၼ်သႂ်ႇသင်။ ဢမ်ႇၸႂ်ႈဝႃႈ ဢၼတ်ႉတမၼ်းပေႉလႄႈ မၼ်းမူတ်းၵေႃႈ ဢမ်ႇၸႂ်ႈၼႃႇ။ မၼ်းၵတ်းယူႇသမ်ႉမႃး ဢၼတ်ႉတၵေႃႈဢုၼ်ႇၼႃႇ မၼ်းဢမ်ႇၸႂ်ႈၼၼ်ႉၵေႃႈ ယႃႇပေႁဝ်းငိူဝ်ႈၸိူင်ႉၼၼ်။ ၵမ်းၵူၼ်းတိုၵ်ႉႁူဝ်လင်ၶႃးယူႇ ဢၼတ်ႉတမၼ်းပဵၼ်ယၢင်ႇဝႃႈၼႆ ႁဝ်းဢမ်ႇၵုပ်ႉၵေႃႈ ဢမ်ႇလႆႈမိူၼ်ၵၼ်။ ႁဝ်းလူဝ်ႇမီးပိင်ႇၺႃႇၼၼ်ႉၼႃႇ ႁၼ်သၽႃႇဝၶႂၢမ်းၸိင်း တီႈမၼ်းၵိူတ်ႇၶိုၼ်ႈၼႂ်းတူဝ်ၸႂ်ႁဝ်းၼၼ်ႉၼႃႇ။ ဢၼ်တီႈဢၼ်ႁဝ်းႁၵ်ႉတီႈသုတ်းၵေႃႈ ၶိုဝ်းဝႃႈတူဝ်ၸဝ်ႈၵဝ်ႇဢႃႈ။ ဢၼ်တီႈဝႃႈႁဝ်းႁၵ်ႉလုၵ်ႈႁၵ်ႉမေးၼႆႉ ႁၵ်ႉၽူဝ်ဢႃႈ ၼႆႁဝ်းလႅၼ်ၵႄႈ မၼ်းဢမ်ႇၸႂ်ႈ။ ဢၼ်ႁဝ်းမီးၽူဝ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ႁဝ်းဝၢင်းဝႃႈ ဝၼ်းၼႃႈထႃႈပၢႆမႃး ႁဝ်းတေပိုင်ႈဢိင်လႆႈ ႁဝ်းတေလႆႈပိုင်ႈဢိင်မၼ်းလႆႈ ႁဝ်းၸင်ႇတေမီးဢႃႈ။ ထႃႈဝႃႈႁဝ်းဝူၼ်ႉဝႃႈ ႁဝ်းမီးၽူဝ်မီးမေး မေးႁဝ်းသမ်ႉလိူဝ်ၵမ်း ၽူဝ်ႁဝ်းသမ်ႉလိူဝ်ၵမ်းၸိူၵ်ႈဢႅဝ်ႇ ၵၢင်ၶမ်ႈၵၢင်ၶိုၼ်း မေးၵေႃႈသမ်ႉလိူဝ်ၵမ်းၸိူၵ်ႈဢႅဝ်ႇ ၵၢင်ၶိုၼ်းၼႆႉ ႁဝ်းဢမ်ႇမီးဢႃႈ။ သင်ဝႃႈႁဝ်းမီးလုၵ်ႈ ဝႃႈယၢၵ်ႇသွၼ်ယၢၵ်ႇ ပေႃးႁဝ်းႁူႉဝႃႈမၼ်းဝႃႈယၢၵ်ႇသွၼ်ယၢၵ်ႇ ႁဝ်းဢမ်ႇမီးဢႃႈ။ ပေႃးႁဝ်းမႃးဝူၼ်ႉတူၺ်းၵေႃႈ မီးၵွပ်ႈပိူဝ်ႈဝႃႈ ႁဝ်းမီးလုၵ်ႈၵေႃႈ ဝၢင်းပိုင်ႈဝႃႈ ဝၼ်းၼႃႈထႃႈပၢႆမႃးၼႆႉ ႁဝ်းလုၵ်ႉဢမ်ႇလႆႈ ၵႂႃႇဢမ်ႇလႆႈ ယၢင်ႈဢမ်ႇလႆႈ ဢမ်ႇမီးငိုၼ်းမီးၶမ်းမႃး ၶဝ်တေလႆႈလဵင်ႉလႆႈလူႁဝ်း တေလႆႈတူၺ်း တေလႆႈပပ်ႉပူလုမ်းလႃးႁဝ်းၼႆႉ ႁဝ်းၵေႃႈထၢင်ႇၸိူင်ႉၼၼ် ႁဝ်းၸင်ႇတေမီး။ သင်ဝႃႈၶဝ်ဢမ်ႇလူလႄး ၶဝ်လိူဝ်ၵမ်းၸိူင်ႉၼႆ ႁဝ်းဢမ်ႇမီးဢႃႈ။ ပေႃးမႃးဝူၼ်ႉတူၺ်းလီလီၼႆ ၵွပ်ႈပိူဝ်ႈၵဝ်ႁၵ်ႉၵဝ်ၵူၺ်းၼႃႇၶႃႈ။ ၵဝ်မီးၽူဝ် ၵဝ်ဝၢင်းဝႃႈ ၵဝ်လူဝ်ႇလႆႈပိုင်ႈမၼ်း ၵဝ်ၸင်ႇတေမီး။ ၵဝ်မီးလုၵ်ႈၵေႃႈ ၵဝ်ဝၢင်းပိုင်ႈဝႃႈ ၵဝ်တေလႆႈပိုင်ႈမၼ်း ၵဝ်ၸင်ႇတေမီး။ ၵေႃႈၼႆ ဢၼ်တီႈႁဝ်းမႃးႁႃၼႆႉ ပတိပတ်ႉၵၢၼ်ၽႃႇဝၼႃႇၼႆႉ ၼေႃႈ ပိူၼ်ႈႁွင်ႉဝႃႈ ၸဵပ်းမီးလႂ် ၸႂ်မီးၼၼ်ႉၼႆ။ လွင်းဝူၼ်ႉတူၺ်းလႄႈ ပေႃးႁဝ်းယူႇႁိူၼ်းလီလီ ပေႃးၽႅၼ်ႇလိၼ်သၼ်ႇမႃးၼႆသင် ၾႆးလုၵ်ႉမႆႈမႃးၼႆသင်ၼႆ ႁဝ်းလႅၼ်ႈၵွၼ်ႇၼႃႇ ႁဝ်းဢမ်ႇပႆႇဝူၼ်ႉထိုင်ၽႂ်တိူဝ်ႉ လႅၼ်ႈဢွၵ်ႇႁိူၼ်းၵွၼ်ႇၼႃႇ လႅၼ်ႈဢွၵ်ႇႁိူၼ်းဢွၼ်တၢင်းဢႃႈ။ မီးဢႃႈ တီႈဢၼ်တီႈမႄႈသၢႆ တႃႈၶီႈလဵၵ်းၼႆႉ မိူဝ်ႈၽႅၼ်ႇလိၼ်သၼ်ႇမႃးၼႆႉ ဢမ်ႇသူၼ်ၽႂ် ဢမ်ႇႁူႉၽႂ်ဢႃႈ လႅၼ်ႈဢွၵ်ႇၵႂႃႇ ၸင်ႇလႆႈၶုၵ်းၸႂ်လႄႈ ႁူဝ်း လုၵ်ႈၶဝ်မီးၼႂ်းႁိူၼ်း မႄႈၶဝ်မီးၼႂ်းႁိူၼ်းယူႇ ၸင်ႇလႆႈၶုၵ်းၸႂ်လႆႈဢႃႈ။ ပေႃးမၼ်းပဵၼ်ၼႆ မၼ်းၶုၵ်းၸႂ်လႆႈ။ ၸင်ႇလႆႈဝႃႈ ၸဵပ်းမီးတီႈလႂ် ၸႂ်မီးတီႈၼၼ်ႈ။ မၢင်ပွၵ်ႈ ပေႃးႁဝ်းမႃးၼင်ႈဢဝ်ၼႆ ဢတ်ႉတတၢင်းၼွၵ်ႈမၼ်းၵဝ်ႇဢႃႈ လုၵ်ႈၵဝ် ႁိူၼ်းၵဝ် ဢီႈသင်ၵဝ် ၵဝ်မူတ်းဢႃႈ။ ၵွပ်ႈပိူဝ်ႈမၼ်းပႆႇႁၼ်တုၵ်ႉၶတိူဝ်ႉ။ ၵေႃႈၼႆ ပေႃးမၼ်းႁၼ်တုၵ်ႉၶၼႆ မၼ်းတေႁၼ်ၵဝ် ၶႃၵဝ်ၸဵပ်း ၵူၼ်ႈၵဝ်ၸဵပ်း လင်ၵဝ်ၸဵပ်း ႁူဝ်ၵဝ်ၸဵပ်း မိုဝ်းၵဝ်ၸဵပ်းၼႆႉ မၼ်းတေမႃးႁၼ်ၵဝ်။ ဢၼ်ႁဝ်းမႃးၼင်ႈႁိုင်ႁိုင်ၼႆႉ ၵွပ်ႈပိူဝ်ႈဝႃႈ ၶႂ်ႈႁၼ်ၵဝ်ၵူၺ်း။ ၶႂ်ႈႁၼ်ဢတ်ႉတၶွင်ၵဝ်ၼႆႉ။ ပေႃးၵဝ်ၵိူတ်ႇယဝ်ႉၼႆ သမ်ႉတေလႆႈဝူၼ်ႉၸိူင်ႉႁိုဝ်လႃႇ၊ ၶႃၵဝ် ႁူဝ်ၵဝ်ၸဵပ်း၊ ႁူဝ်ၵဝ်ၼႆႉပဵၼ်ဢတ်ႉတ၊ ၸဵပ်းၼႆႉမီး၊ ၸဵပ်းၼႆႉပဵၼ်တုၵ်ႉၶ၊ တုၵ်ႉၶၼႆႉဢမ်ႇဝႃႈလႆႈ ဢၼတ်ႉတ။ ပေႃးဝႃႈၶႃ မိုဝ်းၵဝ်ၼႆႉၼႃႇ မိုဝ်းၵဝ်ၼႆႉမီး ၸဵပ်းၼႆႉမီး၊ ၸဵပ်းၼႆႉပဵၼ်တုၵ်ႉၶ၊ တုၵ်ႉၶၼႆႉဢမ်ႇဝႃႈလႆႈ ဢၼတ်ႉတ။ ၶႃၵေႃႈမိူၼ်ၵၼ်ၼႃႇ၊ ၶႃၵဝ်ၸဵပ်း ၶႃၵဝ်ၼႆႉဢမ်ႇမီး၊ ၸဵပ်းၼႆႉမီး၊ ၸဵပ်းပဵၼ်တုၵ်ႉၶ၊ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ တေႃႇထိုင်ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ဝူၼ်ႉၸိူင်ႉၼႆတိၵ်းတိၵ်း မၼ်းသမ်ႉတေပၼ်ၽွၼ်းလီမိူဝ်ႈလႂ်လႃႇ၊ မိူဝ်ႈႁဝ်းတၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမၼ်းၼႃႇ။ ၵူၼ်းႁဝ်းမၼ်းၸၢင်ႈဝႃႈ ထဝ်ႈမႃးၵေႃႈပဵၼ်ၼႃႇၼႆႉ မၼ်းၸၢင်ႈဝႃႈ ၵူၼ်းၼုမ်ႇၵေႃႈပဵၼ်ၼႃႇ။ ၼႃႇ မၢင်ၵေႃႉ 20 30 ၵႂႃႇလူမ်ႉလူတ်ႉၶိူင်ႈလူတ်ႉ သိင်ႇၵႄႇ တိုၵ်ႉႁူဝ်သမွင်ၼႆႉၵေႃႈ လၢတ်ႈဢမ်ႇလႆႈ တူင်ႉဢမ်ႇလႆႈ ၼိုင်ဢမ်ႇလႆႈၵေႃႈ မီးလၢႆလၢႆယူႇ။ ပၢႆးလၢႆမိူဝ်ႈလဵဝ် ဢႃႁၢၼ်မၼ်းသမ်ႉမႃးလၢႆၸိူဝ်ႉလၢႆလွင်ႈ ဝႃႈတင်ႈတႄႇၶဝ်ႈ တင်ႈတႄႇၼိူဝ်ႉ တႄႇပႃ တႄႇၽၵ်း တႄႇယိူဝ်ႈ ပိူၼ်ႈသႂ်ႇယႃတိၵ်းတိၵ်း။ ၵေႃႈၼႆ ယေႃးၵႃႇၵူၼ်းၼႆႉ မၼ်းတေမႃးတိၵ်းတိၵ်းဢႃႈ။ ဢၼ်တေယႃလႆႈၼႆႉ လိူဝ်သေထမ်းၵူၺ်း ဢၼ်ယႃလႆႈ။ ဢၼ်လႂ်ၵေႃႈ ယႃဢမ်ႇလႆႈ။ ႁဝ်းမိူဝ်းယႃတီႈသႃႇဝုၼ်ႇ သႃႇဝုၼ်ႇၶဝ်ၵေႃႈပဵၼ်မိူၼ်ၵၼ်ၼႃႇ၊ သႃႇဝုၼ်ႇၶဝ်ၵေႃႈပဵၼ်။ မၼ်းယႃလႆႈၸူဝ်ႈၶၢဝ်း မၼ်းယႃလႆႈတႄႉတႄႉ။ ၵေႃႈၼႆ ၽွၼ်းလီမၼ်းပဵၼ်ၸိူင်ႉႁိုဝ်လႃႇ၊ မိူဝ်ႈႁဝ်းၼင်ႈယူႇ မိူဝ်ႈႁဝ်းပဵၼ် လုၵ်ႉဢမ်ႇလႆႈ ၼင်ႈဢမ်ႇလႆႈ လၢတ်ႈဢမ်ႇလႆႈ ၸႃဢမ်ႇလႆႈမႃးယဝ်ႉၼႆ ၵေႃႈၼႆၼႆႉ ပေႃးႁဝ်းမႃးၼင်ႈတုၵ်ႉၶႁၼ် တုၵ်ႉၶႁိုင် ႁဝ်းဢမ်ႇၼိုင် ႁဝ်းဢမ်ႇတူင်ႉၼႆ ႁဝ်းတေဢဝ်မႃးၸႂ်ႉလႆႈ ၼေႃႈ။ တေမႃးၸႂ်ႉၸိုဝ်ႈ ဢေႃႈ ၵဝ်ၵႆႉၽိုၵ်း ၵဝ်ၵႆႉသင်မႃး ဢၼ်တီႈမၼ်းသၽႃႇဝၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၢၼ်ၼႆႉ မၼ်းပဵၼ်ထၢတ်ႈလူမ်း မၼ်းပဵၼ်ၸဵပ်း ၸဵပ်းၼႆႉမီး ဢမ်ႇဝႃႈလႆႈလူး ပဵၼ်ဢၼတ်ႉတၼႆ။ ပေႃးဝူၼ်ႉၸိူင်ႉၼႆၼႆ ႁဝ်းတေဢမ်ႇၵႂႃႇထူတ်ႇလုၵ်ႈထူတ်ႇလၢၼ်။ မၢင်ပွၵ်ႈ ပေႃးႁဝ်းဢမ်ႇႁူႉထမ်း ႁဝ်းဢမ်ႇႁူႉၸၵ်းသၽႃႇဝတုၵ်ႉၶ ႁဝ်းဢမ်ႇဢူတ်းတုၵ်ႉၶလႆႈၼႆၼႆႉ ပေႃးႁဝ်းၼင်ႈ ပေႃးႁဝ်းၸဵပ်း ႁဝ်းၼွၼ်းမႃး မၢင်ၵေႃႉၼွၼ်းၼွၼ်းၼႆႉ ၵူၼ်ႈပေႃးဢွၵ်ႇၼွင်ဢႃႈ ပဵၼ်လဵၵ်ႉၽႅတ်ႉပဵၼ်သင်ၼႆႉ ပေႃးယဝ်ႉမၼ်းၸႂ်လမ်ၸႂ်ၵမ်ႇဢႃႈၼႃႇ။ ၸႂ်လမ်ၸႂ်ၵမ်ႇၸိူင်ႉႁိုဝ်ၼႆ မၼ်းတေၵႂႃႇၼႄး လုၵ်ႈၵဝ်ၵေႃႈဢမ်ႇတူၺ်း လၢၼ်ၵဝ်ၵေႃႈဢမ်ႇတူၺ်းၼႆ ငိုၼ်းၶမ်းၵဝ်ၼႆႉ မၼ်းဢမ်ႇၸၢင်ႈၵႂႃႇၸွမ်းသေဢိတ်းဢႃႈ။ ၽႂ်ၵေႃႈ ၵေႃႈၼႆ ႁဵတ်းၵႂႃႇႁဵတ်းမႃး လၢတ်ႈၵေႃႈဢမ်ႇလႆႈ ၸႂ်လမ်ၸႂ်ၵမ်ႇ တၢႆၵႂႃႇလူၺ်ႈတေႃးသ တၢႆလူၺ်ႈၵႂႃႇလူၺ်ႈမေႃးႁၼႆၵေႃႈ ၵႂႃႇပဵၼ်ဢပႃႇယၽုမ်ႇ ၵႂႃႇပဵၼ်သတ်းတိရိတ်ႉသၢၼ်ႇၵမ်းလဵဝ်။ ဢၼ်ၼႆႉ လီၵူဝ်မီးတႄႉဢႃႈ။ ၵူႈၵူၼ်း ႁႂ်ႈပွင်ႇၸႂ် ႁႂ်ႈၶဝ်ႈၸႂ်။ ဢၼ်ၼႆႉ ပေႃးႁဝ်းႁၵ်ႉတူဝ်ႁဝ်းၼႆၵေႃႈ ႁဝ်းလူဝ်ႇႁၼ်တုၵ်ႉၶၼမ်ၼမ် ႁၼ်တုၵ်ႉၶလၢႆလၢႆ။ ယုမ်ႇယမ်ဝႃႈ ႁဝ်းၵေႃႈမႃးလႆႈၸိူဝ်ႉလႆႈၽၼ်းၼႃႇၼေႃႈ။ ပေႃးႁဝ်းဢမ်ႇထိုၵ်ႇ ႁဝ်းဢမ်ႇမီးၵုသူဝ်ႇတၢင်းလီတႄႉ ႁဝ်းဢမ်ႇလႆႈထူပ်းၺႃးၵၼ်။ တႃႇတေလႆႈၾင်းၼႂ်းသဵတ်ႈၸႃႇသီႇပႃး တႃႇတေလႆႈၾင်းဢၼတ်ႉတၼႆႉ ဢမ်ႇငၢႆႈငၢႆႈ။ ဢၼ်ၼႆႉထိုဝ်ဝႃႈ တၵႃႇယိင်းတၵႃႇၸၢႆးၶဝ်ၵေႃႈ ပဵၼ်လႆႈၽွၼ်းလီ လႆႈၵုသူဝ်ႇယူႇ။ ႁဝ်းဢမ်ႇလႆႈၼႆၵေႃႈ လႆႈၸိူဝ်ႉလႆႈၽၼ်း လႆႈမၢၵ်ႇ လႆႈၸိူဝ်ႉလႆႈၽၼ်းမၼ်းယူႇ။ ပေႃးဝူၼ်ႉၵႆႉဝႃႈလူး ပေႃးဢမ်ႇလႆႈၵေႃႈ မၼ်းမီးၼႃႈသီႇၼႃႈၼႃႇၼေႃႈ။ မိူဝ်ႈၼႃႈ ဝူင်ႈၼႃႈ လိူၼ်ၼႃႈ ၸၢတ်ႈၼႃႈၼၼ်ႉၼႃႇ။ ၼႃႈသီႇၼႃႈၼႆႉ မၼ်းဢမ်ႇၵၼ်တင်းလၢႆဢႃႈ။ မိူဝ်ႈၼႃႈပဵၼ်ၸိူင်ႉႁိုဝ်လႃႇ တင်ႈတႄႇမိူဝ်ႈၼႆႉ တေႃႇထိုင် 30 ဝၼ်းၼႃႇ ဢၼ်ၼႆႉပဵၼ်ႁွင်ႉဝၼ်းၼႃႈ။ ယဝ်ႉၵေႃႈ တေႃႇထိုင် 1 လိူၼ် တေႃႇထိုင် 12 လိူၼ် ဢၼ်ၼႆႉလိူၼ်ၼႃႈ။ 1 ပီ တေႃႇထိုင် 7 ပီ တေႃႇထိုင် 6 ပီ မိူၼ်ပုတ်ႉထၽြႃးပဵၼ်ၸဝ်ႈႁဝ်းၸၢင်ႈၼၼ်ႉ ဢၼ်ၼႆႉပီၼႃႈ။ ၸၢတ်ႈၼႃႈၼႆႉၵေႃႈ ၼႂ်းႁူၵ်းၸၢတ်ႈၸဵတ်းၸၢတ်ႈတၢင်းၼႃႈၼၼ်ႉၼႃႇ ၼႂ်းၼႃႈသီႇၼႃႈၼႆႉ တိုၼ်းလႆႈၼႄႈၼွၼ်းဢႃႈ။ ယႃႇပေလိုမ်းဝႃႈ တုၵ်ႉၶပဵၼ်ဢၼတ်ႉတဢၼ်လဵဝ်ၵူၺ်း။ ပေႃးတေဝူၼ်ႉလိုၵ်ႉလိုၵ်ႉတႄႉတႄႉၵေႃႈ ယႃႇပေၵႂႃႇဝူၼ်ႉ ပေႃးဝႃႈႁဝ်းလူဝ်ႇ မၢင်ပွၵ်ႈ ပေႃးၺၢၼ်ႇႁဝ်းဢမ်ႇထိုင်ၼႆ ႁဝ်းလူဝ်ႇႁူႉဝႃႈ တုၵ်ႉၶပဵၼ်ဢၼတ်ႉတ ၸူပ်း။ ၼႃႈသီႇၼႃႈၼႆႉ တိုၼ်းလႆႈၼႄႈၼွၼ်းဢႃႈ။ ပေႃးဢမ်ႇၸႂ်ႈၵေႃႈ ပေႃးမိူဝ်ႈတၢႆမႃးၵေႃႈ မေႃလႆႈယူႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ယုမ်ႇယမ်ယူႇ။ မိူၼ်ဝႃႈႁဝ်းၵႂႃႇၸိူင်ႉၼႆၼႆ ႁဝ်းပွၵ်ႈၵႂႃႇၼႆၵေႃႈ ႁဝ်းၵႂႃႇၸိူဝ်းၵူၼ်းထဝ်ႈၵူၼ်းၵႄႇ ၸိူဝ်းပေႃႈၸိူဝ်းမႄႈ ႁဝ်းၵေႃႈဢဝ်ၼႂ်းယႃတႄႉတႄႉ။ ၶႃႈတႄႉ ယႃပွၵ်ႈၶႃႈမႃးယူႇၼႂ်းၶၢဝ်းတၢင်း 3 ပီ 4 ပီဢႃႈ ဢမ်ႇႁႂ်ႈၵိၼ်ယႃ ယႃမဵတ်ႉၼိုင်ႈၵေႃႈ ဢမ်ႇႁႂ်ႈၵိၼ်။ ဢဝ်ဢၼတ်ႉတၼႆႉ ယႃတိၵ်းတိၵ်းဢႃႈ။ ဝၼ်းၼိုင်ႈၼႆႉ မိူဝ်ႈပီ 2 ပီၼႆႉ ဝၼ်းၼိုင်ႈၼႆႉ ႁွင်ႉသွင်ပွၵ်ႈ၊ ပၢႆးၸဝ်ႉပွၵ်ႈၼိုင်ႈ ပၢႆးၶမ်ႈပွၵ်ႈၼိုင်ႈ။ ပဵၼ်ၵူၼ်းတီႈမီးတႃႇၼၼမ် သီႇလၼမ် ၽႃႇဝၼႃႇၼမ်၊ ပဵၼ်ၵူၼ်းတီႈႁဵတ်းတႄႉတႄႉ လႄႈၵေႃႈ မီးၸိုဝ်ႈသဵင်ယႂ်ႇ ၼႂ်းၵဵင်းတုင်တႄႉတႄႉ။ တေႃႇပေႃးထိုင်တီႈမၼ်းၸဵပ်းမႃးၼႆႉ လိုမ်းမူတ်းဢႃႈ ၼႃႇ။ ၵုသူဝ်ႇတၢင်းလီ တီႈလႆႈႁဵတ်းဝႆႉ လိုမ်းမူတ်း။ မၼ်းသမ်ႉၵႂႃႇၶုၵ်းၸႂ်လႆႈႁႅင်းလႃႇ၊ ၵႂႃႇၶုၵ်းၸႂ်လႆႈ တီႈမၼ်းၶၢႆႁိူၼ်းယဝ်ႉ ငိုၼ်းသမ်ႉဢမ်ႇလႆႈပၼ်လုၵ်ႈပၼ်လၢၼ်ၼႆႉ ၵႂႃႇၶုၵ်းၸႂ်လႆႈၼၼ်ႉတိၵ်းတိၵ်းဢႃႈ။ ဢၼ်တီႈဢၵုသူဝ်ႇတၢင်းလီ တီႈမၼ်းႁဵတ်းဝႆႉၼႆႉ လိုမ်းမူတ်းဢႃႈ။ ပေႃးယဝ်ႉႁွင်ႉ ပေႃးယဝ်ႉၵေႃႈ ႁၼ်မိူၼ်ၶဝ်ၸိူဝ်းၼၼ်ႉ ဢၼ်တီႈၶဝ်တၢႆဢႃႈ မႃးယူႇ လီၵူဝ် ၸႂ်တူဝ်ၼႆႉၼႃႇ မၼ်းၶုၵ်းၸႂ်လႆႈ ၵုသူဝ်ႇတၢင်းလီ လိုမ်းမူတ်းဢႃႈ။ ၸင်ႇတေဝႃႈ ၵႂႃႇပဵၼ်ႁၢင်ႈပေႃး ဢၼ်ၼႆႉၸဵပ်း ဢၼ်ၼႆႉၵေႃႈ ဢထိပၢႆးၼၼ်ႉၼႃႇ ၶႃ ဢၼ်ၼႆႉၵေႃႈ ၵူၼ်းၸဵပ်း ၵူၼ်းမၼ်းမီးယူႇ မၼ်းမီး။ ပေႃးဢမ်ႇမီးပဵၼ်ဢၼတ်ႉတ ၸႂ်ႈယဝ်ႉၼႆၵေႃႈ ဝူၼ်ႉတီႈၼႆႈ ယႃၵႂႃႇ။ ပေႃးယဝ်ႉၶမ်ႈမႃးၵေႃႈ ယႃၵႂႃႇ။ မွၵ်ႈၵႃႈၶၢဝ်းတၢင်းပီၶိုင်ႈ ယဝ်ႉၵေႃႈ ပေႃႈသမ်ႉၶိုၼ်းလုၵ်ႉမႃးၼင်ႈသမႃႇထိလႆႈၶိုၼ်း ၼႂ်းၶၢဝ်းတၢင်းမွၵ်ႈပီၼိုင်ႈ ၼႂ်း 2 ၸူဝ်ႈမူင်း ၼင်ႈၼိမ်ပဵင်း ၵေႃႈလႆႈသမ်ႉပဵၼ်ၶိုၼ်း။ ပဵၼ်ၶိုၼ်းၵေႃႈ ၵမ်းၼႆႉ ၼႂ်းၶၢဝ်းတၢင်း 1 ပီ 3 ပီပၢႆ 4 ပီၼႆႉၼႆႉ ဢၼ်ၼႆႉ ပေႃးပႆလႃႈၶမ်ႈမႃးၼႆႉ ဢဝ်တီႈတီႈ ပေႃးပႆၶမ်ႈမႃးၸိူင်ႉၼႆ ႁွင်ႉပေႃးဢူၼ်ႇ။ ပေႃးၸိူင်ႉၼၼ်ၼႆႉ ၸဝ်ႈႁဝ်းၵေႃႈ ပေႃးဢမ်ႇၸၢင်ႈၵႂႃႇတၢင်းလႂ် လူဝ်ႇလႆႈလုမ်းၵုမ်ႇၵၼ် လူဝ်ႇလႆႈလုမ်းလၢဝ်းၼၼ်ႉၼႃႇ။ ပေႃးယဝ်ႉၵေႃႈ တွင်ႉၸဵပ်း ၵမ်းပေႃးယဝ်ႉၵေႃႈ ႁူဝ်ၸဵပ်းၼႆႉ မၼ်းသမ်ႉပဵၼ်လႄႇၽႅတ်ႈဝႆႉၼႃႇ။ တွင်ႉၵေႃႈ သမ်ႉလႆႈၽႃႇပဵၼ်ႁူင်းၶဝ်ႈ။ ပေႃးဝႃႈ ယင်းၸဵပ်း တွင်ႉၸဵပ်း တွင်ႉမၼ်းမီးယူႇႁႃႉၼႆ မီး။ ၸဵပ်းၼႆႉမီးယူႇႁႃႉ မီး။ ၸဵပ်းပဵၼ်သင်လႃႇ ပဵၼ်တုၵ်ႉၶ။ တုၵ်ႉၶၸွင်ႇမၼ်းဝႃႈလႆႈ ဢမ်ႇဝႃႈလႆႈ ပဵၼ်သင် ဢၼတ်ႉတၼႆႉ ႁၢႆၼႆႉ။ ၼိုင်ႈဝၼ်းၼိုင်ႈပွၵ်ႈ တိုၼ်းလႆႈယႃၵၼ်ၼႃႇ။ မၢင်ပွၵ်ႈ ပၼ်ၵိၼ်ၶဝ်ႈၵေႃႈ ယင်းပၼ်ၵိၼ်ယၢပ်ႇဢႃႈ။ ႁဝ်းယူႇပိူဝ်ႈၵိၼ် ဢမ်ႇၸႂ်ႈ၊ ႁဝ်းၵိၼ်ပိူဝ်ႈယူႇ။ ႁဝ်းၵိၼ်ပိူဝ်ႈဝႃႈ လူဝ်ႇဢဝ်သင်ႇၶႃႇႁဝ်းယူႇၵူၺ်း။ ဢမ်ႇၸႂ်ႈဝႃႈ ယူႇၼႃႇ လူဝ်ႇၵိၼ်တိၵ်းတိၵ်း မၼ်းဢမ်ႇၸႂ်ႈ။ ဢၼ်ၼႆႉၵေႃႈ ဢၼ်ၼႆႉ လမ်ႇလွင်ႈလႄႈပိူၼ်ႈၼႃႇ။ ဢၼ်ႁဝ်းမီးငိုၼ်းမီးၶမ်းမႃး ႁဝ်းဢဝ်ပေႃႈမႄႈႁဝ်းၵႂႃႇတီႈလီတီႈငၢမ်း ႁဵတ်းလီႁဵတ်း ၶဝ်သဵင်ႈၵႂႃႇယဝ်ႉ ႁဵတ်းၶႅမ်ႉပၼ်ၶဝ် ဢမ်ႇမီးတီႈပဵၼ် မၼ်းဢမ်ႇလႆႈၶႃႈ။ လိုဝ်ဝႃႈ ၶဝ်ၶႂ်ႈယၢၵ်ႇသင် ၶဝ်ၶႂ်ႈၵိၼ်သင် ၵႂႃႇႁႃသိုဝ်ႉမႃး ပေႃးၸွတ်ႇပေႃးၸေးဝႃႈ မၼ်းၵိၼ်ၵေႃႈၵိၼ်ယၢပ်ႇ ၶဵဝ်ႈၵေႃႈဝၢင်းၼၼ်ႉၼႆႉ။ ပေႃးယဝ်ႉၵိၼ်မေႃၵိၼ် သမ်ႉၵေႃႈတွင်ႉၸဵပ်း သမ်ႉပဵၼ်ၵၢၼ်ထႅင်ႈဢႃႈ သမ်ႉလူဝ်ႇၵႂႃႇဢဝ်ႁႃမေႃ ႁႃသဝၼ် ၵေႃႈသုၵ်ႉသၵ်ႉ။ ယူႇလႄႈ ဢၼ်တီႈၵွပ်ႇတွပ်ႇၵုမ်ႇၵျေးၸူး တီႈမၼ်းပဵၼ်ဢၵျူဝ်းလိူဝ်ပိူၼ်ႈၼၼ်ႉ ဢဝ်ထမ်းတွပ်ႇဢႃႈ။ သွၼ်ႁႂ်ႈၶဝ်ယွမ်းႁပ်ႉတုၵ်ႉၶ၊ သွၼ်ႁႂ်ႈၶဝ်ယွမ်းႁပ်ႉလႆႈဝႃႈ တုၵ်ႉၶၼႆႉမီးတႄႉ။ ပေႃႈၵေႃႈတေလႆႈတုၵ်ႉဢႃႈ၊ ၶႃၶဝ်ၵေႃႈတေလႆႈတုၵ်ႉဢႃႈ။ ပေႃးၶႃၶဝ်ထဝ်ႈမႃးၵေႃႈ ဢမ်ႇလိူဝ်၊ ၶႃၶဝ်ၵေႃႈတေလႆႈပဵၼ်ယူႇ။ ဢဝ်ထမ်းပဵၼ်ၸႂ်လႄႈ ထမ်းၼႆႉမၼ်း ဢၼ်ၸဵပ်းၼႆႉမၼ်းမီး မၼ်းဢမ်ႇဝႃႈလႆႈ ဝႃႈပဵၼ်ဢၼတ်ႉတ ယူႇလၢႆပွၵ်ႈဝုၼ်ႇဝႃႈ ယႃႇပေလိုမ်းတုၵ်ႉၶပဵၼ်ဢၼတ်ႉတၵူၺ်း တိုၼ်းလႆႈ။ ပေႃးၽႂ်ဢမ်ႇလိုမ်းၼႆ ပွၵ်ႈဝုၼ်ႇဝႃႈသေႇသေႇ။ ၵမ်းၼႆႉၵေႃႈ ၼႂ်းၶၢဝ်းတၢင်းၵေႃႈ 46 မိၼိတ်ႉယဝ်ႉၼႆႉ ၶႂ်ႈၵိူပ်ႇၼေႃႈ။ ၵေႃႈ ႁဝ်းၵေႃႈဢမ်ႇလႃးၵၼ်ၼႄႇ။ ဝၼ်းတႃႇမိူဝ်းၼႃႈမႃးၼႆႉၵေႃႈ ၸူၼ်းၵၼ်မႃးပတိပတ်ႉ ယႃႇပေလူင် ယႃႇပေလိုမ်း ထမ်းဢၼတ်ႉတၼေႃႈ။ မီးသင်ၵေႃႈထၢမ်။ ဝၼ်းမိူဝ်ႈၽုၵ်ႈ ပွႆးၸဝ်ႉၸဝ်ႉၼႆႉၵေႃႈ ပေႃႈဝုၼ်ႁဝ်းၵေႃႈ တေလႆႈၸွႆႈၵႂႃႇၼေႃႈ၊ တေလႆႈၸွႆႈၵႂႃႇ တၵ်ႉၶီႈလဵၵ်းၵေႃႈ တေပူၼ်ႉၶိုၼ်ႈၵႂႃႇမိူင်းထႆးယဝ်ႉ။ ႁဝ်းႁႃးၵေႃႈ တေလႆႈၽၢတ်ႇၵၼ်ယဝ်ႉဢႃႈ။ တႄႇဝႃႈ ယူႇတီႈလႂ်သေတႃႉၼႆၵေႃႈ ထမ်းမၼ်းဝႃႈၼႆ ယႃႇပေႁႂ်ႈလိုမ်း၊ ယႃႇပေႁႂ်ႈလိုမ်း ဢၼတ်ႉတယၢင်ႇလဵဝ်။ သင်ဝႃႈ တၵႃႇၶဝ် ၵႂႃႇၵႂႃႇမႃးမႃး တၢင်းၼႆႉယူႇၼႆ ၶႂ်ႈမႃးပတိပတ်ႉၼႆ ၶႂ်ႈမႃးၵျၢင်ႉၼႆၵေႃႈ မႃးၵေႃႈလႆႈ၊ မႃးတလွတ်ႇ။ ပေႃးယဝ်ႉၵေႃႈ ဢမ်ႇမီးသင်ယဝ်ႉၼေႃႈ၊ ၽႂ်ဢမ်ႇထၢမ်သင်ယဝ်ႉ၊ ၽႂ်ၶႂ်ႈထၢမ်သင်လႃႇ၊ မီးသင်ၵေႃႈဝႃႈမႃးၼႆ တေၸဝ်ႈတေမွၵ်ႇ။ ဢေႃႈ ထၢမ်ၵၼ်။ ပႅၵ်ႇၸိူင်ႉ မိူဝ်ႈမၼ်းသၼ်ႇဝႆၼၼ်ႉ ဝေႇတၼႃႇတီႈၼႆႈ မၼ်းႁၼ်ယူႇဢႃႈ၊ တုၵ်ႉၶႁၼ်ယူႇၶႃႈၼႆႉ။ ၸဵပ်းႁႅင်းၼႃႇၶႃႈ။ မၼ်းၸဵပ်းဢဝ် သမ်ႉပဵၼ်ၸိူင်ႉႁိုဝ် ႁူႉၸိူင်ႉႁိုဝ်။ မၼ်းဢဝ်သူပ်းၶႃႈ ၶဵဝ်ႈၶႃႈၼႆႉ ၼီႈၵၼ်ၼႆႉ ဢဝ်ၸိူင်ႉႁိုဝ်ၼႆႉ ဢဝ်လိၼ်ၵႂႃႇ မႃးၶိုၼ်ႈၸူးမွင်းၼႆႉ မိူဝ်ႈလဵဝ်ၵေႃႈ တၵ်းတေပဵၼ်။ ဢေႃႈ ဢၼ်လႂ် ဢၼ်တီႈလႂ်မၼ်းႁႅင်းၵေႃႈ ဝူၼ်ႉတီႈၼၼ်ႈၼႃႇမႄႈ။ ဢၼ်လႂ်တီႈလႂ်မၼ်းႁႅင်းၵေႃႈ ဝူၼ်ႉတီႈၼၼ်ႈ၊ တီႈလႂ်မၼ်းႁႅင်းၵေႃႈ ဝူၼ်ႉတီႈၼၼ်ႈၼႃႇ။ တီႈတႄႉတႄႉ မၼ်းသူင်ႇဢဝ်ဢၼ်ၼၼ်ႉ မႄႈႁဝ်း ထမ်းမၼ်းသူင်ႇၼႃႇဢၼ်ၼၼ်ႉ။ တီႈတႄႉတႄႉ မႄႈလူဝ်ႇႁဵတ်းတေႃႇဢၼ်ၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆမႄႈ၊ ပေႃးဝႃႈဝေႇတၼႃႇမၼ်းႁၢဝ်ႈႁႅင်းမိူဝ်ႈ ပိူၼ်ႈႁွင်ႉဝႃႈ ဝေႇတၼႃႇ ပေႃးဝႃႈမၼ်းႁၢဝ်ႈႁႅင်းယဝ်ႉၼႆ မၼ်းတေၶိုၼ်ႈမႃးတီႈၼႆႈ ၸိုတ်းမိူၼ်ၸႂ်တၢႆ မိူၼ်ၸႂ်တီႈတၢႆဢႃႈ မၼ်းတေ ပေႃးဝၢင်းတူဝ်ၵေႃႈ ပေႃးလပ်းယဝ်ႉၵေႃႈ မိူၼ်ၸိူင်ႉပိူၼ်ႈဢဝ်ၶိူင်ႈမႃးတဵပ်းႁူဝ်ၸႂ်ၵေႃႈ မၼ်းၵေႃႈ ပိူၼ်ႈႁွင်ႉဝႃႈ ၸႂ်တၢႆၵိူတ်ႇ ၸႂ်တၢႆၵိူတ်ႇ။ ပေႃးဝႃႈတီႈလႂ်မၼ်းႁႅင်းၵေႃႈ လူဝ်ႇဝူၼ်ႉတီႈၼၼ်ႈၼႃႇ၊ လူဝ်ႇႁဵတ်းၵၢၼ်တေႃႇၼႃႇ၊ လူဝ်ႇႁဵတ်းၵၢၼ်မၼ်းတေႃႇ။ ပေႃးဢူတ်းဢဝ်ၵေႃႈ မၼ်းၸမ်ဢဝ် မၼ်းလူဝ်ႇႁတ်း။ ယႃႇပေၵႂႃႇ ယူႇလၢႆၸဝ်ႈႁဝ်းမွၵ်ႇဝႃႈ ယႃႇပေၵႂႃႇဢဝ်တၢမ်ပိူၼ်ႈ 2 ၸူဝ်ႈမူင်းၼၼ်ႉ လူဝ်ႇၼင်ႈႁႂ်ႈမၼ်းပူၼ်ႉပူၼ်ႉ။ ဢမ်ႇၸႂ်ႈၵေႃႈ ပွၵ်ႈၵႂႃႇႁိူၼ်းႁဝ်းၵေႃႈ ၼင်ႈႁႂ်ႈမၼ်းပူၼ်ႉပူၼ်ႉၼႃႇ။ ၵမ်းၼႆႉ မႄႈႁဝ်းဝူၼ်ႉၸိူင်ႉၼႆ ဢမ်ႇၸႂ်ႈ မႄႈႁဝ်းဝူၼ်ႉၸိူင်ႉၼႆ ဢၼ်ႁၼ်လႄႈ ဢၼ်ဝူၼ်ႉၼႆႉ ႁၼ်သင်။ ဢမ်ႇၸႂ်ႈ မႄႈႁဝ်းဝူၼ်ႉၸိူင်ႉလႃႇ ၸင်ႇဢဝ်ထမ်းတီႈႁဝ်းသွၼ်ဝူၼ်ႉယူႇၼၼ်ႉၼႆႉ။ ဢမ်ႇၸႂ်ႈ ဢၼတ်ႉတၼႆႉ ဝူၼ်ႉယူႇဢႃႈ။ ဢၼ်ႁၼ်ၼေႃႈ ၸင်ႇႁၼ်ဝႃႈ မၼ်းပဵၼ်တုၵ်ႉၶဢႃႈ။ မႄႈယႃႇပေလိုမ်းဢၼတ်ႉတၼႃႇ။ မၢင်ပွၵ်ႈမၼ်းတေၵႂႃႇတိတ်းဢၵျၢင်ႉၼိသႆႇ တီႈမႄႈၵိူၺ်းလႆႈမႃးၼၼ်ႉ၊ မႄႈၵိူၺ်းၵႂႃႇၽဵင်ႉၼႆႉမႃးၼၼ်ႉ ၼႆႉ မႄႈၵိူၺ်းၵႂႃႇဢဝ်တီႈၼႆႈမႃး၊ မၼ်းဢၵျၢင်ႉၵဝ်ႇမၼ်းၵႂႃႇၼၼ်ႉ။ မႄႈၵိူၺ်းၵႂႃႇ ပိူၼ်ႈႁွင်ႉဝႃႈ သတိဢႃႉ ၵႂႃႇၽဵင်ႉမၼ်းၼႃႇ ပုပ်ႉပုပ်ႉပုပ်ႉၼႆႉ ယူႇလၢႆလႄႈ ထၢမ်ဝႃႈ ဢၼ်ႁၼ်လႄႈ ဢၼ်ဝူၼ်ႉၼၼ်ႉ မၼ်းၸႂ်ႈ မၼ်းပဵၼ်ၼိမိတ်ႈယဝ်ႉ ဢၼ်ၼၼ်ႉ မၼ်းပဵၼ်ရုပ်ႈႁဵတ်းၵၢၼ်။ မုၼ်ၸၢင်းၶႃႈ မၼ်းမိူၼ်ၸိူင်ႉႁိုဝ် တၢင်းၼႆႉ မၼ်းပဵၼ် မၼ်းၶိူၺ်းပဵၼ်မိူၼ်ၼင်ႇဝႃႈ လၢတ်ႈသိုဝ်ႈသိုဝ်ႈၵေႃႈ ပဵၼ်မဵဝ်းလီၵၼ် ပဵၼ်မဵဝ်းၸိူင်ႉၼၼ် ၼႃႇၵေႃႈ မၼ်းၵေႃႈႁႃယၢပ်ႇ တီႈၸိူင်ႉၼႆၵေႃႈ မၼ်းတဵၵ်းဝႆႉ မၼ်းတဵၵ်းဝႆႉၸိူင်ႉၼႆ ၵေႃႈလႄႈမႃးထၢမ် မိူၼ်ၸိူင်ႉၼၼ် မႄႈဢွၵ်ႇၶိူၺ်းပဵၼ်မႃး မိူဝ်ႈပဵၼ်မႄႈဢွၵ်ႇသွၼ် မိူဝ်ႈသူင်ႇပေႃႈၵေႃႈ မိူဝ်ႈယူႇမိူင်းထႆး 7 ဝၼ်း ယွမ်းပတိပတ်ႉထမ်းၼႆႉ မိူဝ်ႈယူႇၼႂ်းၵျွင်းထမ်းသူင်ႇ ထမ်းသူင်ႇ ယွမ်းဢဝ် ၵၢင်ၶမ်ႈ 7 မူင်းၼႆႉ ပေႃႇမႃးၵႃႈၼႆႉ ၼၼ်ႉၼႆႉ ဢၢႆမၼ်းလႆႈၸွပ်ႇၵျွင်းၼႃႇ မႃးဢဝ် ပၢႆႈမႃးၵႄႈ မႄႈမုၼ်ဝႃႈ ယႃႇမိူဝ်းတၢႆၼႆ ထွတ်ႈမႃး မႃးသိုဝ်ႉ မႃးယူႇတွင်ႇၵျီးၼႆႉလႄႈ 7 ဝၼ်း ၵိူပ်ႇၸဵမ်တၢႆၼႃႇ မိူဝ်ႈၶိုၼ်းၼႆႉ ပိူၼ်ႈလႆႈၽႃႇၽိူင်ႉၶိုၼ်းၵႃးၼႃႇ ၸႂ်ၼႆႉ ၵႂႃႇပႅတ်ႈ ၵိူပ်ႇမိူဝ်းယူႇပႅတ်ႈ ၶိုၼ်းၼႆႉ 5 ဝၼ်းၼႆႉ ၸွင်ႇၵႆႉလၢင်ႉဢွၵ်ႇလႆႈ မၼ်းပဵၼ်ၼၼ် မၼ်းလႆႈပွင်ႇမိူဝ်းလႄႈၼႃႇ မၼ်းၶႃႈၼႆႉ ၶႃႈၼႆႉ ၶႃႈၼႆႉ ၶႂ်ႈမိူဝ်းယဝ်ႉ။ ဢေႃႈ မၼ်းမိူဝ်ႈလဵဝ်ၼႆႉ မၼ်းႁႅင်းၼႃႇ ပေႃးဝႃႈ မၼ်းပႆႇပေႃးဢဝ်ဢွၵ်ႇလႆႈၼႆ။ မၼ်းၸႂ်ႈ ပေႃးဝႃႈ တၢင်းတီႈတူဝ်ၼႆႉ ဢွၵ်ႇလႆႈၼႆ။ မႄႈယႃႇပေလိုမ်းဢၼတ်ႉတၵႃႈ ယူႇတီႈလႂ်ၵေႃႈယဝ်ႉ။ ဢေႃႈ ယႃႇပေလိုမ်းဢၼတ်ႉတ။ မိူဝ်ႈၸဝ်ႉ ၸဝ်ႈထၢမ်မူတ်း မၼ်းယင်းၶႂ်ႈလိုမ်းမူတ်းၼၼ်ႉၼႃႇ။ ယႃႇပေလိုမ်းဢၼတ်ႉတၵႃႈ။ ၼေႃႈ ၶႂ်ႈတၢႆၵေႃႈ ပွႆႇမၼ်းတၢႆ ဢၼတ်ႉတ။ ယႃႇပေလိုမ်းဢၼတ်ႉတ။ မၼ်းဢမ်ႇၸႂ်ႈၵဝ် ဢၼတ်ႉတ မၼ်းဢမ်ႇၸႂ်ႈၵဝ် တိၵ်းတိၵ်းဢႃႈ။ မႄႈယႃႇပေၵႂႃႇၸွမ်းမၼ်းၼႃႇ။ မၼ်းမႄႈလူဝ်ႇဝူၼ်ႉဝႃႈ မၼ်းၸႂ်ႈ။ တီႈၼၼ်ႈ တြႃးၶႅမ်ႉဢႃႈၼေႃႈ၊ တြႃးၼွၼ်းလပ်း။ မႄႈသုမ်းၼႃႈၶႃႈ မႄႈလုၵ်ႈၼေႃႈ မႄႈလုၵ်ႈပဵၼ်မႄႈသွၼ်ၼႃႇ ၶိုၼ်းမိူဝ်းၶိုၼ်းၼႆႉ မႄႈၼွၼ်းၼိူဝ်သႃလႃၼႆႉ ႁႃဝႃႈၼႆႉ ၼွၼ်းၼိူဝ်သႃလႃၵေႃႈ လႆႈဝႃႈဢမ်ႇႁၵ်ႉၼႃႇ။ ယူႇၼိူဝ်သႃ ယူႇၼႂ်းၼမ်ႉ မႄႈယူႇတီႈလႂ်ၼႆႉ ယူႇတီႈလႂ်ၶႃႈ ႁႃႉ လႆႈၶႃႈဢေႃႈ လႆႈၶႃႈ ဢေႃႈ ၼၼ်ႉပဵၼ်ၼွင်ႉၵေႃႉၼႆႉဢေႃႈ ဢေႃႈ ၼၼ်ႉပဵၼ်ၼႃႇ ဢေႃႈ ပေႃးမိူၼ်ၼၼ်ၼႆ မိူဝ်ႈၵႆၵႆလႄႈၶႃႈ ပေႃးဝႃႈ ပေႃးမိူၼ်ၼၼ်ၼႃႇ ဢွၼ်တၢင်းဢဝ်ပဵၼ်ယူႇဢႃႈ ဢွၼ်တၢင်းဢဝ်ၵႆႉပဵၼ်ယူႇဢႃႈ မိူဝ်ႈမႃးပတိပတ်ႉ ပဵၼ်မႃးႁိုင်ယဝ်ႉဢႃႈ။ မိူဝ်ႈပီ ပ.ศ. 15 ပီထႆးၼၼ်ႉ ပဵၼ်တႃႇ 5 ဝၼ်းၼႃႇ။ ဢေႃႈ ပိူၼ်ႈမႃးၶႃႈယွင်ႇၼႆႉ ၶႃႈဢမ်ႇလႆႈယွင်ႇ။ မႄႈဢမ်ႇလူဝ်ႇတိုၵ်းမၼ်းၼႃႇတႃႉ ၶႃႈယူႇတီႈလႂ်ၵေႃႈလႆႈဢႃႈ။ သင်ဝႃႈ ပေႃးၶႂ်ႈပူၼ်ႉ ၶႂ်ႈသင်တႄႉတႄႉၼႆႉ မၼ်းလူဝ်ႇယူႇၵပ်းတီႈ လႄႈဝၢင်းဢႃႈ။ ပေႃးဢဝ်ၼႂ်းၶၢဝ်းတၢင်း ၶႄႈပွၵ်ႈလႂ် 2 ၸူဝ်ႈမူင်းတႄႉ ဢမ်ႇလႆႈ၊ မၼ်းလူဝ်ႇၼင်ႈႁႂ်ႈပူၼ်ႉပူၼ်ႉၼႃႇ။ 3 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်း လူဝ်ႇၼင်ႈတိၵ်းတိၵ်းဢႃႈ။ 2 ၸူဝ်ႈမူင်းၼႆႉ မၼ်းဢမ်ႇလၢင်ႉဢႃႈ။ သင်ဝႃႈ ၶႂ်ႈယူႇၵေႃႈယူႇလႆႈ၊ ပေႃးၶႂ်ႈပတိပတ်ႉတေႃႇၵေႃႈ ပႂ်ႉတူၺ်းတင်း 5 ဝၼ်း 7 ဝၼ်းၵေႃႈ ၶႂ်ႈယူႇၵေႃႈယူႇလႆႈယူႇ။ တူဝ်လႆႈႁဵတ်းတႄႉတႄႉဢႃႈ၊ ႁဵတ်းပုင်ႇမၢၼ်ႇ မိူၼ်တီႈႁဝ်းၵႆႉႁဵတ်းတႄႉ ဢမ်ႇလႆႈ၊ ႁၼ်မႄႈသူႇ ႁၼ်မႄႈသူႇယူႇ။ မၼ်းပဵၼ်ယင် ၶႂ်ႈမိူဝ်းၵေႃႈမိူဝ်း မၼ်းပဵၼ်ယင်၊ ပေႃးဝႃႈမၼ်းႁၢႆၵေႃႈမႃးၼေႃႈ၊ ပေႃးဢမ်ႇမႃးၵေႃႈႁၢႆ၊ ပေႃးဢမ်ႇႁၢႆၵေႃႈမႃး။ ပဵၼ်ႁႅင်းယူႇၼေႃႈ ပဵၼ်ဢီးၵၼ်ၼႃႇ ၼႃႇ။ ပေႃးႁဝ်းမိူဝ်းလႆႈတင်းႁိူၼ်းႁဝ်းၼႆႉ ထၢတ်ႈထၢင်ႁဝ်းမီးၼႃႇ ႁိူၼ်းႁဝ်း ၵႃႈၼႆႉ ၼႂ်းတီႈၵျွင်းၼၼ်ႉ မၼ်းပဵၼ် မိူဝ်ႈယူႇႁိူၼ်းၼႆႉ ပေႃးဝႃႈၶဝ်ႈႁိူၼ်းၶဝ်ဝႃႈ ပေႃးဝႃႈၸိူဝ်းၼႆႉၵေႃႈ ၸူးၵူႈတီႈ ပေႃးမႃးၵႂႃႇလႆႈၼႆႉ ၵႂႃႇၶိုၼ်းႁွင်ႈၼႆႉ ၶိုၼ်း ပေႃးဝႃႈႁၢႆၵေႃႈ လႅၼ်ႈၶိုၼ်းၵေႃႈလဵဝ်။ မၼ်းၵဵဝ်ႇၵပ်းလွင်ႈႁူဝ်ၸႂ်ဢၼ်ၼၼ်ႉ ၵဵဝ်ႇၵပ်းၼလူင်း ၸႂ်မၼ်းၵူဝ်ယၢင်ႇဝႆႉၼႆႉ မၼ်းၵေႃႈၶမ် မၼ်းၵေႃႈတိတ်းဝႆႉ မၼ်းလၢင်ႉလႆႈ။ မၼ်းလူဝ်ႇလၢင်ႉဢဝ်လႄႈၼႆႉ မၼ်းယဵၼ် မေႃႁႃဝႃႈၼႆ မႃးၸၢင်ႈလႄႈ။ ၵေႃႈယဝ်ႉၵေႃႈ ႁဝ်းၵေႃႈပိတ်းဢဝ်ၼေႃႈ မိူဝ်ႈၽုၵ်ႈ ပဵၼ်ၸိူင်ႉၼႆ ႁဝ်းၵေႃႈ မၼ်းဢမ်ႇမီးၽႂ်ထၢမ်သင်ယဝ်ႉ။ မႄႈႁဝ်းတႄႉ ထၢမ်ၼႆၵႄႈၼေႃႈ။ ပေႃးၸိူင်ႉၼၼ်ၵေႃႈ ပွၵ်ႈၵႂႃႇႁိူၼ်းၵေႃႈ ၵႂႃႇႁဵတ်းထႅင်ႈၼၼ်ႉၼႃႇ။ ပေႃးမႄႈႁဝ်းၵႆႉၼႆႉ မႄႈႁဝ်းထွမ်ႇၼႃႇ။ ပေႃးမႄႈႁဝ်းၵႆႉ ႁဵတ်း 2 ၸူဝ်ႈမူင်းၼႆႉ လူဝ်ႇၽိူမ်ႉ 3 ၸူဝ်ႈမူင်းၼေႃႈ။ ပွၵ်ႈမိူဝ်း ယႃႇပေၵူဝ်ၸဵပ်း။ ၽိူမ်ႉ 3 ၸူဝ်ႈမူင်း။ ပေႃးဝႃႈ 3 ၸူဝ်ႈမူင်း 4 ၸူဝ်ႈမူင်းၵေႃႈႁၢႆဢႃႈ။ တႄႇယႃႇပေလိုမ်းဢၼတ်ႉတ။ ယႃႇပေလိုမ်းဢၼတ်ႉတၶႃႈ။ ယႃႇပေၵႂႃႇၸွမ်းတီႈဢၼ်မၼ်းႁဵတ်းၵၢၼ်ၼႃႇ။ ယႃႇပေၸွမ်းၼႃႇ။ ပေႃးမႄႈၸွမ်းၼႆႉ ဢမ်ႇလႆႈၼႃႇ။ ဢၼ်ၼႆႉမၼ်းပဵၼ်ဢႃႇသႆႇမၼ်းၼႃႇၼႆႉ ပိူၼ်ႈႁွင်ႉဝႃႈ ပိုင်ႈမၼ်းၼႃႇ။ ရုပ်ႈတူဝ်ၼႆႉ ႁဝ်းလူဝ်ႇလႆႈပိုင်ႈသႂ်ႇမၼ်း။ ဢၼ်တီႈမၼ်းႁဵတ်းၶိုၼ်ႈမႃးၼႆႉ ၸႂ်တီႈဢၼ်ႁဝ်းႁူႉ ႁဝ်းႁူႉဝႃႈမၼ်းၸဵပ်း တူၺ်းတီႈဢၼ်ၸႂ်ႁူႉၼၼ်ႉၼႃႇ တူၺ်းတီႈၸႂ်ႁဝ်းႁူႉၼၼ်ႉ ၸႂ်ႁဝ်းယူႇ မၼ်းယူႇၵူႈတီႈဢႃႈ။ ယႃႇပေလိုမ်းဢၼတ်ႉတၵူၺ်း။ ၵေႃႈယဝ်ႉၼေႃႈ သုတ်းယဝ်ႉ။ ၶႂ်ႈတေယူႇထႅင်ႈ 9 ဝၼ်းၼႃႇ ယုၵ်ႉမိုဝ်း။ ပဵၼ်လႆႈဝႃႈ ထႅင်ႈ 9 ဝၼ်း။